မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉမႃးၺႃးၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ။ လိူဝ်ၼႆႉၵေႃႈ ႁဝ်းၶႃႈတေမႃးဢုပ်ႇၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ဢၼ်ပဵၼ်ယူႇမီးယူႇ ဝၼ်းမိူဝ်ႈၼႆႉၼႆၶႃႈ။ ဝၢႆးသေဢၼ် ၸွမ်ၸိုင်ႈသိုၵ်း မိၼ်းဢွင်ႇလၢႆႇ ပိုၼ်ၽၢဝ်ႇ ၸတ်းတင်ႈလူင်ပွင်ၸိုင်ႈမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ လွင်ႈဢၼ်ပဵၼ်ယူႇမီးယူႇ ၼႂ်းမိူင်းႁဝ်းၶႃႈၼႆႉ မၼ်းမိူၼ်ႁိုဝ်ယူႇ မၼ်းပဵၼ်ႁိုဝ်ယူႇၼႆၼႆႉ ႁဝ်းၶႃႈတေမႃးယွၼ်းဢုပ်ႇဢူဝ်းၸွမ်း ၽူႈၵုမ်းထတ်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၽူႈၵုမ်းထတ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၽူႈၵုမ်းထတ်းႁဝ်းၶႃႈ ပေႃးမႃးတူၺ်းငဝ်းလၢႆးဝၢၼ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ပဵၼ်ၸိူင်ႉၼၼ် ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ လႆႈၶၢမ်ႇယူႇ မိူၼ်ၸိူင်ႉၼင်ႇဝႃႈ ၶႂ်ႈမိူၼ်ၸိူင်ႉၼင်ႇငၢၼ်း မိူင်းငရၢႆးလိပ်းၼႆႉၵေႃႈ ၶႃႈထၢင်ႇၼႆႉ မၼ်းတေဢမ်ႇၽိတ်းၼႆၵေႃႈၶႃႈၼႃႇ ၽူႈၵုမ်းထတ်းၶႃႈၼႃႇ။ ဢမ်ႇဝႃႈၵၢၼ်ယူႇ ၵၢၼ်ၵိၼ် ၵႂႃႇတႃႈပႆတၢင်း ဢၼ်သၢၵ်ႈသႃႇလူမ်ၸႂ်ၼႆႉ ဢမ်ႇမီးသင်ႁဵတ်းမဵဝ်းၶႃႈ။ ပေႃးမႃးတူၺ်းၵူၼ်းမိူင်းႁဝ်းၶႃႈ ဢၼ်မီးယူႇၼႂ်းမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈမႃးတူၺ်းၶိုၼ်းၼႆႉ လွင်ႈဢၼ်ပိူၼ်ႈႁဵတ်းႁႂ်ႈႁဝ်းၶႃႈၼႆႉ ႁဝ်းၶႃႈၵေႃႈဝႆႉၵမ်းၵွၼ်ႇ။ ၵူၺ်းၵႃႈ ပိူင်လူင်မၼ်းၼႆႉ ႁဝ်းၶႃႈလူဝ်ႇမႃးထတ်းသၢင်တူၺ်းၶိုၼ်းတူဝ်ၵဝ်ႇဝႃႈ လွင်ႈဢၼ်ႁဝ်းၶႃႈႁဵတ်းမႃးသၢင်ႈမႃး ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်သိုၵ်းဢႃႇ ၸဵမ်ၸိူဝ်းၼႆႉၼႆႉ ႁဝ်းၶႃႈလူဝ်ႇလႆႈမႃးၶိုၼ်းထတ်းသၢင်တူၺ်းၶိုၼ်းတူဝ်ၵဝ်ႇယူႇၶႃႈယဝ်ႉ။ ၽူႈၵုမ်းထတ်းႁဝ်းၶႃႈ ဝႃႈႁဝ်းၶႃႈႁဵတ်းသင်ယူႇၼႃႇ ပုၼ်ႈတႃႇၵူၼ်းမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ ၽူႈၵုမ်းထတ်းႁဝ်းၶႃႈ။ ဢၼ်ၶႃႈႁဝ်းႁၼ်ထိုင်တႄႉၼေႃႈ။ ဢေႃႈၶႃႈ။ ဢၼ်ၼႆႉႁၼ်ထိုင်သုၼ်ႇတူဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းဝႃႈ ထတ်းသၢင်ၶိုၼ်းဢၼ်ဝႃႈၼႆႉ ၵူၼ်းသုၼ်ႇတူဝ်ၽႂ်မၼ်းၵေႃႈ ပေႃးလုၵ်ႉမႃးၵေႃႈ ၸိူဝ်းတေတူၺ်းၸမ်ၵေႃႈတေမီး ၸိူဝ်းဢမ်ႇတူၺ်းၵေႃႈတေမီးၵႂႃႇၼေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ ၵူၼ်းၵူႈၵေႃႉၵေႃႈ ၼႃႈၵၢၼ်ၸဝ်ႈၵဝ်ႇၼႆႉ ၸဝ်ႈၵဝ်ႇႁဵတ်းသင်ၵႂႃႇယူႇ မိူဝ်ႈဝႃးႁဵတ်းသင်ဝႆႉ မိူဝ်ႈၼႆႉတေႁၢမ်ႈႁဵတ်းသင် မိူဝ်ႈၽုၵ်ႈႁၢမ်ႈတေႁဵတ်းသင်ထႅင်ႈ ၼႆ ၵူႈၵေႃႉတႄႉ ၶႂ်ႈတေဢမ်ႇထတ်းသၢင်။ ဢေႃႈ။ ၵူၺ်းၼႃႇ ၵူႈမူႇၵူႈၸုမ်းတႄႉ ပေႃးပဵၼ်မူႇပဵၼ်ၸုမ်းမႃးၼႆတႄႉ ၶႃႈႁဝ်းထၢင်ႇတႄႉ တိုၼ်းတေဢမ်ႇလွတ်ႈ တႃႇထတ်းသၢင်။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ ႁဝ်းႁၼ်ထိုင်ဝႃႈ ဢၼ်ႁၼ်ၶၢဝ်ႇပူၼ်ႉမႃးၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁဵတ်းပၢင်ၵုမ် 6 လိူၼ်ႁွပ်ႈၼႆႁေၵေႃႈ ထတ်းသၢင်ၶိုၼ်း။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၵေႃႈ ႁဵတ်းပၢင်ၵုမ် 6 လိူၼ်ၶွပ်ႈႁေၵေႃႈ ထတ်းသၢင်ၶိုၼ်း ၼႃႈၵၢၼ်တၢင်းငၢၼ်း မိူၼ်ၸိူင်ႉၼင်ႇႁၼ်ၼႂ်းၶၢဝ်ႇၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵွပ်ႈၼၼ်လႄႈ ပေႃးဝႃႈတင်ႈမႃးပဵၼ်မူႇပဵၼ်ၸုမ်းၼႆ တႃႇတေဢမ်ႇထတ်းသၢင်တႄႉ တေဢမ်ႇမီးၶႃႈ တိုၼ်းတေထတ်းသၢင်ယူႇ။ ဢေႃႈၶႃႈ။ ၼင်ႇႁိုဝ်မူႇၸုမ်းၸဝ်ႈၵဝ်ႇတေၶိုၼ်ႈယႂ်ႇ ယိူင်းဢၢၼ်းလူင်တႄႉၵေႃႈ ၽႂ်ၵေႃႈယဝ်ႉ ၸုမ်းလႂ်ၵေႃႈယဝ်ႉၵေႃႈ ဝႆႉယိူင်းဢၢၼ်းတႃႇၸိူဝ်ႉတႃႇၶိူဝ်းၵူႈလွင်ႈလွင်ႈၼၼ်ႉၶႃႈၼႃႇၼေႃႈ။ ဢေႃႈ ဢေႃႈ ဢေႃႈ။ ဢၼ်ဝႃႈၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈ ဢၼ်ဝႃႈၼႆတႄႉ ၶႃႈထၢင်ႇ ၶႄႇတေဢမ်ႇဢုပ်ႇပၢႆးယူႇၼႂ်းၼၼ်ႉ ၼႆၶႃႈၼေႃႈ။ ၼႂ်းပၢင်ၵုမ် 6 လိူၼ်ၼႆႉ ပၢင်ၵုမ်ႁွပ်ႈပီၼႆႉ ၸိူဝ်းၼႆႉ ဢေႃႈၶႃႈ ၶႄႇတေဢမ်ႇဢုပ်ႇပၢႆးယူႇ။ ဢေႃႈ။ ၼိုင်ႈ သဵၼ်ႈမၢႆႁူဝ်ၵူၼ်း သဵၼ်ႈမၢႆမူႇဝၢၼ်ႈ ဢၼ်မီးၼႃႈလိၼ်ၵုမ်းၵမ် ႁဝ်းၵုမ်းၵမ်ဝႆႉၼႆႉ ဢေႃႈ မၼ်းယွမ်းၵႂႃႇၵႃႈႁိုဝ်၊ ဝၢၼ်ႈႁၢမ်းၵႂႃႇလၢႆဝၢၼ်ႈ၊ ဢေႃႈ လင်ႁိူၼ်းယွမ်းၵႂႃႇလၢႆလင်ႁိူၼ်း။ ဢေႃႈၶႃႈ။ ၵူၼ်းၵိူတ်ႇမႃးၼႆႉ ၼမ်မႃးႁႃႈဢေႇမႃး။ ဢေႃႈၶႃႈ။ ၼႆၶႃႈထၢင်ႇတႄႉ ဢမ်ႇႁၼ်ၶဝ်ၸဝ်ႈ ဢွၵ်ႇၶေႃႈပိုၼ်ၽၢဝ်ႇ ၵဵဝ်ႇၵပ်းလွင်ႈၼႆႉၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ပႃႇတီႇၵၢၼ်မိူင်းတႄႉၵေႃႈ မိူဝ်ႈပႆႇလိူၵ်ႈတင်ႈၼႆႉ ႁၼ် ၼႅင်ႈသၢၼ် ပႃႇတီႇႁူဝ်သိူဝ်ၼႆႉ ၵဵပ်းသၢႆမၢႆႁူဝ်ၵူၼ်း ႁူဝ်ၵူၼ်းတႆးႁဝ်း ဢမ်ႇၵွမ်ႉၵၢၼ်ၼႂ်းမိူင်းတႆးဝႆႉ ဢေႃႈၶႃႈ ပႃးၸဵမ်သၢပ်ႇၼမ်ႉၵဵဝ်ႇၼႆႉ မိူင်းမၢၼ်ႈပတ်းပိုၼ်ႉၼႆႉ ႁၼ် ၼႅင်ႈသၢၼ်ပႃႇတီႇႁူဝ်သိူဝ် ၵဵပ်းသၢႆမၢႆႁူဝ်ၵူၼ်းၼၼ်ႉၼႃႇ။ ဢေႃႈ ၶႃႈထၢင်ႇ ၶေႃႈမုၼ်းၵဵဝ်ႇၵပ်းလွင်ႈသၢႆမၢႆႁူဝ်ၵူၼ်းၼႆႉ တေမီးၼမ်ယူႇ တီႈဢၼ် ၵူၼ်းၼုမ်ႇၼႂ်းပႃႇတီႇႁူဝ်သိူဝ် ၵဵပ်းႁွမ်ၼၼ်ႉၼႃႇ။ ဢေႃႈၶႃႈ ၵူၺ်းၼႃႇ ၼႂ်းတပ်ႉသိုၵ်းတႄႉ ဢမ်ႇၵဵပ်းၼႆ ဢမ်ႇဝႃႈ ၶႃႈထၢင်ႇတေၵဵပ်းယူႇသၢႆမၢႆ။ ၵူၺ်းၼႃႇ ဢၼ်ၵဵပ်းသၢႆမၢႆၼႆႉ ၵဵပ်းတႃႇဢီႈသင်လႃႇၼႆ ဢၼ်ႁဝ်းႁူႉႁၼ်ၸွမ်း ဢၼ်ၵူၼ်းဝၢၼ်ႈၵူၼ်းမိူင်းတိူင်ႇမႃးၸွမ်းတႄႉၵေႃႈဝႃႈ ၼိုင်ႈ ၵဵပ်းတႃႇတေ ၵဵပ်းၶွၼ်ႇ ၸၢင်ႈပႃးယူႇ။ ဢေႃႈၶႃႈ။ ၵဵပ်းတႃႇတေလႆႈၶွၼ်ႇ ၵဵပ်းတႃႇတေလႆႈႁႅင်းသိုၵ်းမႂ်ႇ။ ႁႅင်းၵူၼ်းမႂ်ႇၶႃႈၼႃႇ။ ႁႅင်းသိုၵ်းမႂ်ႇ ႁႂ်ႈလုၵ်ႈၸၢႆးမီးၵႃႈႁိုဝ် လုၵ်ႈၸၢႆးမီးလၢႆၵေႃႉ လုၵ်ႈယိင်းမီးလၢႆၵေႃႉ ၸိူဝ်းၼႆႉတေၸၢင်ႈမီးယူႇ။ ၵူၺ်းၼႃႇ ဢၼ်ႁဝ်းဝႃႈၼႆႉ မၼ်းလူဝ်ႇထတ်းသၢင်တူၺ်းၶိုၼ်းဝႃႈ မိူဝ်ႈပီ 2000 တဵမ်ၼႆႉ ဝၢၼ်ႈဢၼ်ႁဝ်းၵွၼ်းပိူင် ဢၼ်မီးၼႂ်းသၢႆမၢႆႁဝ်းၼႆႉ မီးလၢႆဝၢၼ်ႈ။ မိူဝ်ႈပီ 2010 သမ်ႉ မီးၵႃႈႁိုဝ်။ ဢေႃႈၶႃႈ။ ပီ 2020 သမ်ႉ မီးမႃးၵႃႈႁိုဝ်။ တေႃႈလဵဝ် ၸမ် 2030 ယဝ်ႉ ဝၢၼ်ႈၵူၼ်းၼႆႉ မၼ်းပဵၼ်ၵႂႃႇၵႃႈႁိုဝ်။ တူဝ်ယၢင်ႇမၼ်း ၼႂ်းၸႄႈဝဵင်းၵေးသီးၼႆႉလႄႈ ဢေႃႈၶႃႈ ၼႂ်းၸႄႈဝဵင်းၵေးသီးၼႆႉ မိူဝ်ႈသိုၵ်းတႆးသွင်ၸုမ်းပႆႇယိုဝ်းၵၼ်ၼႆႉ ၵူၼ်းဝၢၼ်ႈၵူၼ်းမိူင်းႁဝ်း ႁဵတ်းႁိုဝ်ယူႇသဝ်း။ ဢေႃႈၶႃႈ။ ဝၢၼ်ႈၵူၼ်းမီးလၢႆဝၢၼ်ႈ လင်ႁိူၼ်းမီးလၢႆလင်ႁိူၼ်း ႁူဝ်ၵူၼ်းမီးၵႃႈႁိုဝ် လူဝ်ႇပဵၼ်တူဝ်ယၢင်ႇမၼ်းႁႂ်ႈႁဵတ်းတူၺ်းၼႄႇ။ မိူင်းၵိုင်ၵေႃႈမိူၼ်ၼၼ်ၼႃႇ တၢင်ႇဝဵင်းၵေႃႈမိူၼ်ၼၼ်ၼႃႇ။ ဢေႃႈၶႃႈ။ ပႃးၸဵမ်မိူင်းၼၢႆးလၢင်းၶိူဝ်းၼႆႉ တႃႇပႃးၸဵမ်တင်းမူႇၸေႊ ၼမ်ႉၶမ်း ၵွၼ်ႇပႆႇယိုတ်းဢႃႇၼႃႇ ၵွၼ်ႇပႆႇမီးပၢင်တိုၵ်း 1027 ၼႆႉ ႁႅင်းၵူၼ်းႁဝ်းႁဵတ်းယူႇ ႁဵတ်းၵိၼ် မူႇဝၢၼ်ႈႁဝ်းႁဵတ်းယူႇ ႁဵတ်းၵိၼ် ႁူဝ်ၵူၼ်းမီးၵႃႈႁိုဝ် ဢၼ်မႃးပဵၼ်ပၢင်ယၢၼ်ႇသိုၵ်း 1027 ၼႆႉ တၢင်ႇၶိူဝ်းလႆႈပၢႆႈၵႃႈႁိုဝ် တႆးလႆႈပၢႆႈၵႃႈႁိုဝ်ၼႆႉ လီႁဵတ်းၶႃႈဢေႃႈ ၸိူဝ်းဢၼ်မီးဢႃႇၼႃႇၼႂ်းပိုၼ်ႉတီႈ။ ဢေႃႈၶႃႈ။ ၶဝ်ၸဝ်ႈ။ ဢေႃႈၶႃႈ ယဝ်ႉၵေႃႈ ၽူႈၵုမ်းထတ်းၶႃႈ ၶႂ်ႈယွၼ်းသႅၵ်ႈၼႂ်းၵႄႈၼႆႉဢိတ်းၶႃႈ။ ပေႃးမႃးတူၺ်းၶိုၼ်းၼႃႇ ၸွမ်းၼင်ႇႁဝ်းၶႃႈလူင်းပိုၼ်ႉတီႈၼႆႉ မိူဝ်ႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်တႅပ်းသိုပ်ႇတႅပ်းၼႆႉ မိူဝ်ႈၽွင်းၼင်ႇၼၼ်ၼၼ်ႉၶႃႈၼႃႇ ၸွမ်းၼင်ႇႁဝ်းၶႃႈၵဵပ်းသၢႆမၢႆ မူႇဝၢၼ်ႈဢိူင်ႇ ၸွမ်းဝၢၼ်ႈၼွၵ်ႈ ၸွမ်းဝၢၼ်ႈၸွမ်းဝဵင်းၸိူဝ်းၼႆႉ ၸွမ်းၼႂ်းၵႄႈ ၼႂ်းၶၢဝ်းတၢင်း ၼႂ်းၵႄႈ 15 ၸႄႈဝဵင်းၼႆႉ ပေႃးမႃးတူၺ်းၶိုၼ်းၼႆႉ ဢၼ်မၢၼ်ႈလိုမ်းၶေႃႈၶၢႆႉပၢႆႈၵႂႃႇၸိူဝ်းၼၼ်ႉၼႆႉ ဢၼ်ပွၵ်ႈဝၢႆႇသၢႆႇၶိုၼ်း ဢၼ်လႆႈမိူဝ်းယူႇၶိုၼ်းဝၢၼ်ႈၵဝ်ႇမိူင်းၼွၼ်းၼႆႉ မၼ်းဢေႇႁႅင်းၼႃႇ။ ဢေႇႁႅင်းၼႃႇၶႃႈလူး။ ဢေႇႁႅင်းၼႃႇ ဝၢၼ်ႈၵေႃႈႁၢမ်းၼမ်ၼႃႇ။ ဢေႃႈၶႃႈ။ ႁဝ်းၵေႃႈႁၼ်ထိုင်ယူႇ မိူဝ်းထိုင်တၢင်းၵဵင်းလူမ်း ၵဵင်းၶမ်း သၢႆးၶၢဝ် တၢင်းၾၢႆႇတႂ်ႈ တၢင်းလူင် ၾၢႆႇတႂ်ႈသဵၼ်ႈတၢင်းလူင် တူၼ်ႈတီး ၵုၼ်ႁဵင် ၵဵင်းတုင် ၾၢႆႇတႂ်ႈတၢင်းၼႆႉၼေႃႈ ဢေႃႈၶႃႈ ႁဝ်းမိူဝ်းသွၵ်ႈၸွမ်းဝၢၼ်ႈၸိူဝ်းၼႆႉၼႆလႄႈ ဢေႃႈ ဝၢၼ်ႈၼႆႉႁၢမ်းၵႂႃႇ ဝၢၼ်ႈၼႆႉႁၢမ်းၵႂႃႇၼႆၵေႃႈ ႁၼ်ဝၢၼ်ႈႁၢမ်းၼမ်ၼႃႇ။ ဢေႃႈၶႃႈ။ ဝၢၼ်ႈဢၼ်မီးလင်ႁိူၼ်းၼႆႉ ၶိုၼ်းမီးမႃးၶိုၼ်းၵေႃႈ မိူၼ်ၸိူင်ႉၼင်ႇတူဝ်ယၢင်ႇမၼ်း တၢင်းမိူင်းပၼ်ႇၼႆလႄႈ တၢင်းမိူင်းပၼ်ႇၵေႃႈ ဢၼ်ၶိုၼ်းမီးမႃးဢိတ်းဢွတ်းၵေႃႈ တၢင်းသၢႆၵႂႃႇတၢင်း ဢီႈသင်ၶႃႈၵေႃႈ တူင်ႇၸူး ႁူၺ်ႈၸွႆး။ ဢေႃႈ ႁူၺ်ႈၸွႆး ၼႃးဝွၼ်း ဢေႃႈ သၢႆတၢင်းၼႆႉၼႆ ယွၼ်ႉပိူဝ်ႈဝႃႈ ငဝ်းလၢႆးတပ်ႉသိုၵ်း ၸိုင်ႈတႆးမိူဝ်းတူင်ႉၼိုင်တၢင်းၼၼ်ႉၼႆၵေႃႈ ႁႅင်းၵူၼ်းဝၢၼ်ႈၼႆႉ မိူဝ်းယူႇၶိုၼ်း ၸဵမ်ၸိူဝ်းၼႆႉၼႆ ၵူၺ်းၼႃႇ ပေႃးတႅၵ်ႈၵၼ်တင်းၵူႈပွၵ်ႈၼႆ ၸွင်ႇမၼ်းပၢပ်ႈမိူၼ်ၵဝ်ႇၶိုၼ်းႁိုဝ်။ ဢေႃႈ ယဝ်ႉၵေႃႈ ၸိူဝ်းၼႆႉၼၼ်ႉၶႃႈၼႃႇ။ ယဝ်ႉၵေႃႈ သမ်ႉထၢမ် ၽူႈၵုမ်းထတ်းဝႃႈ ပေႃးယဝ်ႉၵေႃႈ မိူဝ်ႈႁဝ်းၶႂ်ႈတႅၵ်ႈၵၼ်တူၺ်းၶိုၼ်းဝႃႈ ဝၢႆးသေတႅပ်းသိုပ်ႇတႅပ်း ယဝ်ႉၵေႃႈ ဝၢႆးသေဢၼ်တပ်ႉသိုၵ်းတႆးႁဝ်းၶႃႈ သွင်ၸုမ်းယိုဝ်းၵၼ်ၼႆႉ ဝၼ်းမိူဝ်ႈၼႆႉၼႆႉ ၵူၼ်းဝၢၼ်ႈယူႇဝၢၼ်ႈၼွၵ်ႈၼႃးပၢင် ၵိုတ်းလိူဝ်ၵႃႈႁိုဝ်ၶႃႈ ၽူႈၵုမ်းထတ်းႁဝ်းၶႃႈ။ ၸႂ်ႈယဝ်ႉၶႃႈ ၼၼ်ႉၶႃႈလႄႈ ႁဝ်းလူဝ်ႇလႆႈႁူႉၼၼ်ႉၼႃႇၼေႃႈ။ ႁဝ်းလူဝ်ႇလႆႈႁူႉၼၼ်ႉၼႃႇ။ ၾၢႆႇၼိုင်ႈ ဢၼ်ၼႆႉၵေႃႈ မီးပုၼ်ႈၽွၼ်းႁဝ်းၶႃႈၼႃႇ၊ ၼႆႉၵေႃႈ ဢေႃႈၶႃႈ မီးပုၼ်ႈၽွၼ်းႁဝ်း၊ ႁဝ်းၶႃႈၵေႃႈ လူဝ်ႇလႆႈၶတ်းၸႂ်၊ ၵၢၼ်ၵေႃႈ လူဝ်ႇလႆႈႁဵတ်းၼမ်လိူဝ်ၼႆႉထႅင်ႈၼၼ်ႉၼႃႇၼေႃႈ။ ဢၼ်ၶႃႈၶႂ်ႈဝႃႈတႄႉၵေႃႈ ၵဵဝ်ႇၵပ်း ပေႃးႁုပ်ႈၶိုၼ်းၶေႃႈထၢမ်ထီႉၼိုင်ႈ ဢၼ်ႁဝ်းဝႃႈၼႆႉတႄႉ ၵၢၼ်ဢၼ်ႁဝ်းလၢတ်ႈယူႇတေႃႈလဵဝ်ၼႆႉ ၵၢၼ်ထတ်းသၢင်တူၺ်းၶိုၼ်း ၵၢၼ်ငၢၼ်းဢၼ်ဝႃႈၼႆႉ မၼ်းမိူၼ်ၸိူင်ႉၼင်ႇ ပဵၼ်သႅၼ်းတိုၵ်း ဢၼ်တေပူၵ်းပွင်ၶိူဝ်း ၸုမ်းၸဝ်ႈၵဝ်ႇဝႆႉၶႃႈလႄႈၼေႃႈ။ ဢေႃႈၶႃႈ။ မၼ်းမိူၼ်ၸိူင်ႉႁိုဝ်လႃႇၼႆ မၼ်းမိူၼ်ၵူၼ်းပိတ်ႉပလူင်းႁႃႉ။ ပီၼႆႉၼႆႉ ၵမ်ႇၽႃႇၵေႃႈ ပိတ်ႉပလူင်းသႅၼ်း ပၢင်ပိတ်ႉပလူင်း ၶႅင်ႇၵၼ်သႅၼ်းၸၼ်ႉလုမ်ႈၾႃႉၶႃႈလႄႈၼေႃႈ။ ဢေႃႈၶႃႈ။ တေတူၺ်း တေသူၼ်ၸႂ်ပိတ်ႉပလူင်းၵၼ် တေၼမ်ယူႇ။ ၵူၼ်းပိတ်ႉပလူင်းၼႆႉ မၼ်းလမ်ႇလွင်ႈၵႃႈႁိုဝ်။ ယိူင်းဢၢၼ်းၶဝ်ၼႆႉ တႃႇပိတ်ႉႁႂ်ႈၶဝ်ႈၵူဝ်းၶႃႈ။ ဢေႃႈၶႃႈ။ ၵူၼ်း 11 ၵေႃႉၼႆႉ မႅင်ႇၼႃႈတီႈပုၼ်ႈၽွၼ်းၵၼ်ၼႃႇ။ ၽႂ်တေယူႇပိၵ်ႇသၢႆႉ ၽႂ်တေယူႇပိၵ်ႇၶႂႃ ၽႂ်တေပႂ်ႉလင် ၽႂ်တေပႂ်ႉၼႃႈ လႅၼ်ႈၼႃႈ ၽႂ်တေၵႅတ်ႇၵင်ႈတၢင်းလင် ၽႂ်တေထူဝ်းၶိုၼ်ႈတၢင်းၼႃႈၼႆႉ မၼ်းမႅင်ႇပုၼ်ႈၽွၼ်းၵၼ်ၼႃႇ။ ဢေႃႈၶႃႈ။ ၵူၺ်းၼႃႇ ၵၢၼ်ၸိူဝ်ႉၶိူဝ်းႁဝ်းတေႃႈလဵဝ်ၼႆႉသမ်ႉ မၼ်းဢမ်ႇမိူၼ်ၼၼ်ၼႃႇ။ မၼ်းမိူၼ်ၵူၼ်း 11 ၵေႃႉ ၵႂႃႇပိတ်ႉပလူင်းၼႆႉ ပႃးပလူင်းႁင်းၽႂ်ၵႂႃႇႁင်းမၼ်း ၵေႃႉလႂ်လုၵ်ႉလုၵ်ႉဢႃႈ။ လႅၼ်ႈၸွမ်းပလူင်းႁင်းၽႂ်ႁင်းမၼ်းဝႆႉဢႃႈ။ ဢေႃႈၶႃႈ လႅၼ်ႈၸွမ်းပလူင်းၽႂ်ပလူင်းမၼ်း ဢဝ်တိၵ်းတိၵ်းၵူၺ်းဢႃႈ။ ဢေႃႈၶႃႈ ဢေႃႈၶႃႈ။ လႅၼ်ႈၸွမ်းမၢၵ်ႇၼင်လွမ်ႈၽႂ် မၢၵ်ႇၼင်လွမ်ႈမၼ်း။ မေႃၽႄၵၼ်ၼႃႇ။ မၼ်းၽႄၼႃႈၵၢၼ်ၵၼ် ႁႂ်ႈဝႃႈႁဝ်းတေပိတ်ႉႁႂ်ႈၶဝ်ႈၵၼ်ၼႆ။ ဢေႃႈၶႃႈ။ ၵေႃႉဢၼ်ၵႂႃႇတၢင်းသၢႆႉၵေႃႈ လူဝ်ႇလႆႈၶဝ်ႈ ပိတ်ႉႁႂ်ႈၶဝ်ႈၵူဝ်းတီႈၼႆႈဝႆႉ။ ဢေႃႈၶႃႈ။ ၵေႃႉဢၼ်ၵႂႃႇတၢင်းၶႂႃၵေႃႈ လူဝ်ႇပိတ်ႉႁႂ်ႈၶဝ်ႈၵူဝ်းတီႈၼႆႈဝႆႉ။ ဢေႃႈၶႃႈ။ ဢၼ်ၼႆႉႁၼ် တင်း 11 ၵေႃႉ လႅၼ်ႈၸွမ်းပလူင်းႁူၺ်ႇလဵဝ်ဝႆႉ။ ပေႃးၵႂႃႇသၢႆႉ ၵႂႃႇသၢႆႉမူတ်း၊ ပေႃးၵႂႃႇၶႂႃ ၵႂႃႇၶႂႃမူတ်း၊ ၵႂႃႇပဵၼ်ပုၵ်ႉ ပဵၼ်ပုၵ်ႉဢႃႈ။ မၼ်းမိူၼ်သႅၼ်းၸိူင်ႉၼႆ။ ပေႃးမိူၼ်ၸိူင်ႉၼၼ်ၼႆ ၽႅၼ်ၵၢၼ်ၸိူဝ်ႉၶိူဝ်းႁဝ်းၼႆႉ မၼ်းတေပဵၼ်ၵႆႇၼိုင်ႈတူဝ် ၶၼ်ၼိုင်ႈၵုင်း တေပဵၼ် တေလႆႈဝႃႈ ၼိုင်ႈထုင်ႉၵေႃႈ မီးၶုၼ်ၼိုင်ႈၵေႃႉ။ မၼ်းတေပဵၼ်ၸိူင်ႉၼႆ။ ဢေႃႈၶႃႈ။ ပိူဝ်ႈၼၼ်ၼႆ လွင်ႈၶွၼ်ႈတုမ်ၵၼ်ၵေႃႈ တေဢမ်ႇမီး၊ တႃႇမုင်ႈတႃႇၸိူဝ်ႉၸၢတ်ႈၵေႃႈ တေဢမ်ႇမီး၊ လွင်ႈထတ်းသၢင်ၶိုၼ်း တႃႇၸိူဝ်ႉၸၢတ်ႈတင်းလုမ်ႈၵေႃႈ တေဢမ်ႇမီး။ ပိူဝ်ႈၼၼ်ၼႆ လွင်ႈထတ်းသၢင်ၶိုၼ်း တႃႇမိူင်းတႆးႁဝ်းတင်းမူတ်းၼႆႉ တေပဵၼ်ၸုမ်းလႂ်လႃႇ။ ဢၼ်ၼႆႉၶႃႈဢေႃႈ လမ်ႇလွင်ႈ။ ဢေႃႈၶႃႈ။ လွင်ႈထတ်းသၢင်တူၺ်းၶိုၼ်းဝႃႈ တႃႇႁဝ်းတေႁူမ်ႈၵၼ်ႁေၵေႃႈ ၼင်ႇႁိုဝ်ပေႃးတေပေႉပိူၼ်ႈ ၼႂ်းပၢင်ပလူင်းၼႆႉ ဢေႃႈၶႃႈ ႁဝ်းတေႁႂ်ႈမႅင်ႇၼႃႈၵၢၼ်ၵၼ်လႃႇ။ ဢေႃႈၶႃႈ။ ယင်းၶႃႈၵေႃႈ main aim ႁဝ်း ၼင်ႇႁိုဝ်ပေႃးတေထိုင်ၼႆႉ direct action မႅင်ႇပုၼ်ႈၽွၼ်း ဢၼ်ၸႅၵ်ႇၵၼ်ႁေၵေႃႈ ဢဝ်ပုၼ်ႈၽွၼ်း တီႈၽႂ်တီႈမၼ်း။ ႁဝ်းလူဝ်ႇထိုင်ၼႆၶႃႈၼႃႇ။ ၸိူဝ်းမီးႁႅင်းပၼ်ႇလူတ်ႉထိပ်ႇၵေႃႈ ႁႂ်ႈမၼ်းၵႂႃႇထိုင် ပွႆးလိူၼ်သီႇမိူင်းၵိုင်။ ဢေႃႈၶႃႈ။ ယွၼ်ႉပိူဝ်ႈမၼ်းပၼ်ႇလူတ်ႉထိပ်ႇလႄႈ မၼ်းတေလႆႈႁိူဝ်ႉလိူဝ်ပိူၼ်ႈဢိတ်းၼႃႇ။ ဢမ်ႇၸႂ်ႈၶႃႈႁိုဝ်။ ဢေႃႈၶႃႈ။ ၸိူဝ်းမီးၵႃးၵေႃႈ လူဝ်ႇၵႂႃႇႁႂ်ႈထိုင် ပွႆးလိူၼ်သီႇမိူင်းၵိုင်။ ၸိူဝ်းၶီႇမေႃႇတေႃႇသၢႆႇၵႄႇ လူတ်ႉၶိူင်ႈၵေႃႈ လူဝ်ႇႁႂ်ႈၵႂႃႇလင် ပွႆးလိူၼ်သီႇမိူင်းၵိုင်ဢႃႈ။ လွင်ႈၽွမ်ႉႁူမ်ႈဢၼ်ဝႃႈၼႆႉ လူတ်ႉထိပ်ႇၵေႃႈ ဢဝ်ၶိုၼ်ႈၵႃးလႄႈ လူတ်ႉၶိူင်ႈၵေႃႈ ဢဝ်ၶိုၼ်ႈၵႃးလႄႈ ႁႂ်ႈမႃးၶိုၼ်ႈတီႈလဵဝ်ၵၼ်ၵေႃႈ ၵႅၼ်ႇတၢႆဢႃႈ။ လူဝ်ႇၵႅၼ်ႇတၢႆဢႃႈ။ မၼ်းထိုင်လႆႈယိူင်းမၢႆပွၵ်ႈၼၼ်ႉၶႃႈၼႃႇ။ ဢေႃႈၶႃႈ။ ဢၼ်ၶႂ်ႈဝႃႈၼႆ ၵွပ်ႈၼၼ်လႄႈၼႆ ဢၼ်လူဝ်ႇ တေထတ်းသၢင်တူၺ်းၶိုၼ်းယူႇ ၸုမ်းၽႂ်ၸုမ်းမၼ်းဝႃႈ ႁဝ်းၶိုပ်ႈၼႃႈႁႃႉ၊ မိူဝ်ႈဝႃးႁဝ်းႁဵတ်းသင်မႃး၊ ပီၵၢႆႁဝ်းႁဵတ်းသင်မႃး၊ ပီၼႆႉႁဝ်းတိုၵ်ႉႁဵတ်းသင်ယူႇ၊ ပီၼႃႈႁဝ်းတေႁဵတ်းသင်ၼႆ မၢင်ၽဝ်ႇတေၸၢင်ႈမီးယူႇ။ ၵူၺ်းၵႃႈ ႁဵတ်းၽႂ်ႁဵတ်းမၼ်းတႄႉ မၼ်းဢမ်ႇပဵၼ်တႃႇၸိူဝ်ႉၸၢတ်ႈလႆႈ။ ဢေႃႈၶႃႈ။ မၼ်းပဵၼ်တႃႇၸုမ်းၽႂ်ၸုမ်းမၼ်းၵူၺ်း။ ၸူဝ်ႈတိုၵ်ႉႁဵတ်းၽႂ်ႁဵတ်းမၼ်းယူႇၼႆ။ ဢေႃႈၶႃႈ။ ယွၼ်ႉပိူဝ်ႈၵၢၼ်ပဵၼ်ၵၢၼ်ၵူၼ်းၼမ်လႄႈ ဢမ်ႇၸႂ်ႈၵၢၼ်သုၼ်ႇတူဝ်လႄႈ ပေႃးပဵၼ်ၵၢၼ်ၵူၼ်းၼမ်ၵေႃႈ လူဝ်ႇလႆႈၽႄပၼ်ၵၼ်။ ပေႃးပဵၼ်ၵၢၼ်ၵူၼ်းၼမ်ၵေႃႈ လူဝ်ႇႁူမ်ႈၵၼ်ႁဵတ်းၼၼ်ႉၶႃႈၼႃႇ။ ဢေႃႈၶႃႈ။ ပေႃးပဵၼ်ၵၢၼ်သုၼ်ႇၸုမ်းၵေႃႈ ႁဵတ်းၸုမ်းလဵဝ်ၼၼ်ႉၼႃႇ။ ဢေႃႈၶႃႈ။ ၼႆၵူၺ်းၶႃႈလႄႈၼေႃႈ။ ပေႃးပဵၼ်ၵၢၼ် ပေႃးဝႃႈတူၵ်းဝႃႈၸိူဝ်ႉၸၢတ်ႈၼႆၼႆႉ လူဝ်ႇႁူမ်ႈတင်းမူတ်းဢႃႈၶႃႈ။ လူဝ်ႇၽႄပၼ်ၵၼ်။ လူဝ်ႇၽႄပၼ်ၵၼ်ႁဵတ်းဢႃႈ။ လူဝ်ႇၽွမ်ႉႁူမ်ႈၵၼ်ႁဵတ်းဢႃႈ။ ဢေႃႈၶႃႈ။ လူဝ်ႇၽွမ်ႉၵၼ်ၵႂႃႇဝႃႈ ယိူင်းမၢႆႁဝ်းတေၵႂႃႇႁႂ်ႈထိုင်တီႈလႂ်။ ဢေႃႈၶႃႈ။ သူမေႃလုၺ်းၼမ်ႉၵေႃႈ လုၺ်းၼမ်ႉၵႂႃႇ၊ သူမီးႁႅင်းၶီႇႁိူဝ်းမိၼ်ၵႂႃႇ ၶီႇႁိူဝ်းမိၼ်ၵႂႃႇ၊ သူမီးႁႅင်းပၼ်ႇလူတ်ႉထိပ်ႇၵေႃႈ ပၼ်ႇၵႂႃႇၵူၺ်းၼႃႇ။ ယိူင်းမၢႆႁဝ်းလူဝ်ႇထိုင်တီႈလဵဝ်ၵၼ်ၵူၺ်း ၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈ ၵမ်ႈၼမ်တႄႉၶႃႈ ပူႇၶုမ်ၸႃႉတႄႉၶႃႈ ၸွမ်းၼင်ႇဢၼ်ၼႃႈတီႈဢၼ်ႁဝ်းၶႃႈႁဵတ်းၵၢၼ်သိုဝ်ႇၼႆႉၼႆႉ ဝၼ်းမိူဝ်ႈၼႆႉၼႆႉ ဢၼ်ႁဝ်းၶႃႈႁဵတ်းၵၢၼ်သိုဝ်ႇၼႆႉ ၼႃႈတီႈပုၼ်ႈၽွၼ်းႁဝ်းၶႃႈၼႆႉ မၼ်းပဵၼ်မၢၼ်ႇ ပုၼ်ႈတႃႇလႄႈ မၼ်းပဵၼ်ၸမ်ႈ မၢၼ်ႇၸမ်ႈၼၼ်ႉၶႃႈၼေႃႈ။ ပုၼ်ႈတႃႇၵူၼ်းႁဵတ်းၵၢၼ်ၵူၼ်းၼၼ်ႉၼႃႇ ႁႂ်ႈပေႃးလႆႈယၵ်ႉတူၺ်း ဝႃႈႁဝ်းၶႃႈ လၢတ်ႈသင်ႁဵတ်းသင် ဝၼ်းမိူဝ်ႈၼႆႉ ပေႃးၵူၼ်းဢမ်ႇပွင်ႇၸႂ်လႆႈဝႃႈ ႁဝ်းၶႃႈ ဢွၼ်ၵၼ်မႃးသႄႉၵၼ်မႃးၼႄးၵၼ်ၼႆႉ ဢၼ်ၼႆႉမၼ်းပဵၼ်မၢၼ်ႇၸမ်ႈတႄႉတႄႉ။ ပေႃးၵူၼ်းပွင်ႇၸႂ်လႆႈ မၼ်းပဵၼ်မၢၼ်ႇၸမ်ႈပုၼ်ႈတႃႇႁဝ်း ႁႂ်ႈႁဝ်းလႆႈထတ်းသၢင်ၵၼ်ၶိုၼ်း ၼၼ်ႉၶႃႈၼႃႇၼေႃႈ ၽူႈၵုမ်းထတ်းၶႃႈၼႃႇၼေႃႈ။ ၸႂ်ႈဢေႃႈ ၼႂ်းလမ်ႇလွင်ႈၼႃႇၶႃႈ ႁႅင်းလႃႇၼႆ သိုဝ်ႇဢၼ်ဝႃႈၼႆႉ မၼ်းပဵၼ်တႃႇ ပေႃးပဵၼ် ၼႂ်းမိူင်းမၢၼ်ႈတႄႉၵေႃႈ တေႃႇထိုင်ပေႃးပီ 2020 ပၢင်လိူၵ်ႈတင်ႈၼႆႉ ၶဝ်ဝႃႈသင်ႇလၵ်းလူင်သီႇသဝ်ၼႆႉ သင်ႇလၵ်းလူင်ၾၢႆႇ တႅမ်ႈမၢႆမီႈ တိုတ်ႉတႅမ်ႈမၢႆမီႈ ဢေႃႈၶႃႈ ၾၢႆႇ တႅပ်းတတ်းတြႃး ၾၢႆႇၽွင်းငမ်း ၽွင်းငမ်း ဢၼ်ၸိူဝ်းၼႆႉၼႆႉ ၼင်ႇႁိုဝ်ၶဝ်တေဢမ်ႇပိူင်ႈႁွႆၼႆႉ ဢမ်ႇပိူင်ႈ ဢမ်ႇပိူင်ႈသဵၼ်ႈတၢင်းမၼ်းၼႆႉ သိုဝ်ႇၼႆႉပဵၼ်လၵ်းထီႉသီႇ ႁေၵေႃႈ ဢၼ်တေထိင်း တႃႇတေပိူင်ႈၼႄပၼ် တႃႇတေထိင်းၼႄပၼ် ဢေႃႈၶႃႈ ၼင်ႇႁိုဝ်သဝ်သၢမ်သဝ်ၼႆႉ ၸွင်ႇၶဝ်ႁဵတ်းၵၢၼ်ၸွမ်းၵၼ် ဢေႃႈၶႃႈ သဝ်ၽၢႆႇမီးဢႃႇၼႃႇၼႆႉ ၸွင်ႇပဵၼ်ဢႃႇၼႃႇၽၢႆႇလဵဝ် ဢႃႇၼႃႇၽၢႆႇတိုတ်ႉတႅမ်ႈမၢႆမီႈၼႆႉ ၸွင်ႇတိုတ်ႉတႅမ်ႈမၢႆမီႈလွတ်ႈလႅဝ်း ဢေႃႈၶႃႈ ဢႃႇၼႃႇတႅပ်းတတ်းတြႃးၼႆႉ ၸွင်ႇတႅပ်းတတ်းလႆႈလွတ်ႈလွတ်ႈလႅဝ်းလႅဝ်း။ ဝၢၼ်ႈမိူင်းၼိုင်ႈလူးၵေႃႈ မိူၼ်ၼၼ်ဢေႃႈၶႃႈ။ ဢေႃႈၶႃႈ မူႇၸုမ်းၼိုင်ႈဢၼ်ၵေႃႈ မိူၼ်ၼၼ်ဢေႃႈ။ ဢေႃႈၶႃႈ ၸုမ်းႁဝ်းၼႆႉ မၼ်းလွတ်ႈလႅဝ်းထၢင်ႇႁၢင်ႈၼႆ ၸွင်ႇႁဝ်းမီးသုၼ်ႇလႆႈလၢတ်ႈၸႃ။ ဢေႃႈၶႃႈ ၸွင်ႇႁဝ်းမီးသုၼ်ႇလႆႈတွပ်ႇထဵင်။ ၸွင်ႇႁဝ်းမီးသုၼ်ႇလႆႈၶႂ်ႈႁဵတ်း လႆႈႁဵတ်းသၢင်ႈႁၢင်ႈပွင်ႁင်းၵူၺ်းႁဝ်း။ ပေႃးဝႃႈမီးသုၼ်ႇလႆႈႁဵတ်း ဢဝ်ၸဝ်ႈၽူႈၼမ်းဝႃႈၵေႃႉလဵဝ်ၵေႃႈ ယင်းပဵၼ်ၸဝ်ႈဢႃႇၼႃႇၵႂႃႇၼၼ်ႉၶႃႈၼႃႇ။ ဢေႃႈၶႃႈ ပေႃးပဵၼ်ၸဝ်ႈဢႃႇၼႃႇၵႂႃႇၵေႃႈ တႃႇမူႇၸုမ်းတေၶိုၼ်ႈယႂ်ႇၼႆႉ မၼ်းငၢႆႈၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ သိုဝ်ႇဢၼ်ဝႃႈၼႆႉ မၼ်းပဵၼ်တႃႇပိူင်သွင်ႇပၼ်ဝႃႈ ၸုမ်းလႂ်ႁဵတ်းၽိတ်း ၵူၼ်းၸုမ်းလႂ်ႁဵတ်းၽိတ်း။ ပေႃးဝႃႈႁဵတ်းၽိတ်း ၵေႃႈလူဝ်ႇထတ်းသၢင် လူဝ်ႇပၼ်တၢမ်ႇၼၼ်ႉၶႃႈၼႃႇ။ လူဝ်ႇထတ်းသၢင်ၶိုၼ်းတူဝ်ၵဝ်ႇၼၼ်ႉၶႃႈ။ ၸႂ်ႈဢေႃႈ လူဝ်ႇထတ်းသၢင်တူၺ်းၼႃႈၵၢၼ်ႁဝ်း ဢၼ်ႁဝ်းတမ်းၶႃႈဢေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇတူဝ်ယၢင်ႇမၼ်းၼေႃႈ ပၼ်ၵူၼ်းၵႂႃႇၵဵပ်းၶွၼ်ႇ ၼႂ်းၸႄႈဝဵင်းဝဵင်းၼိုင်ႈၼႆလႄႈ မၼ်းၵဵပ်းၵႃႈႁိုဝ် ၶွၼ်ႇၼႆႉ ဢၼ်ႁဝ်းႁၼ်ၵဵပ်းတီႈမူႇၸေႊၼႆႉၶႃႈၼႃႇ။ ၵႃႈၵွၼ်ႇပူၼ်ႉမႃး ထပ်းၵၼ်လၢႆပီယဝ်ႉဝႃႈ။ တႄႇမိူဝ်ႈ 10 ပီပူၼ်ႉမႃး လႆႈႁၼ်ၵႃႈႁိုဝ်လႃႇၼႆႉ ပေႃးၵဵပ်းတႃႇမူႇၸုမ်း မူႇၸုမ်းၸႂ်ႉၵဵပ်းၼႆ ၵဵပ်းတႃႇ 100,000 ၼႆႉ 200,000 ၼႆႉ ၵမ်းၼႆႉ ၶဝ်ၵေႃႈၵႂႃႇတတ်းမႃး ၵဵပ်းတႃႇမူႇၸုမ်း 300,000 ၼႆၼႃႇ။ ၵဵပ်းတႃႇမူႇၸုမ်း မၼ်းဝႃႈၼႆ တေသူင်ႇပၼ်ငဝ်ႈၸုမ်းၼႃႇ တေသူင်ႇပၼ်ငဝ်ႈၸိုင်ႈၼႃႇ 300,000။ ၵမ်းၼႆႉၶႃႈ တႃႇၸုမ်းမၼ်းသမ်ႉ 200,000 ၼႆႉ ၵေႃႈပဵၼ် 500,000 ၼႃႇ။ ယဝ်ႉၵေႃႈ တႃႇသုၼ်ႇ တႃႇသုၼ်ႇတူဝ် 500,000 ၼၼ်ႉၼႃႇ။ ၵူၼ်းမိူင်းႁဵတ်းသင်တေဢမ်ႇၵိၼ်းၸႂ်ၶႃႈလႃႇ။ ဢမ်ႇၵွတ်ႇၽၢၼ်။ ႁဵတ်းသင်တေဢမ်ႇၵွတ်ႇၽၢၼ်ၶႃႈလႃႇ။ ဢၼ်ၸိူဝ်းၼႆႉၼႆႉ ပေႃးသိုဝ်ႇၶၢဝ်ႇ တွၵ်ႇၸိုဝ်ႈတွၵ်ႇသဵင်ႁေဢွၵ်ႇၼႆ ၶဝ်ၸဝ်ႈလူဝ်ႇၵႂႃႇထတ်းသၢင်ႁေပၼ်တၢမ်ႇၵၼ်ၼႃႇ။ ဢမ်ႇၸႂ်ႈလႆႈဝႃႈတေမႃးၼႄႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈတေမႃးထၢမ်ၽဝ်လုမ်းႁဝ်းၶႃႈ။ ဢေႃႈ မီးၶႃႈၼႃႇ ၵူၼ်းမႃးထၢမ်ၽဝ်လုမ်းၶႃႈ။ ၼႆႉႁၢမ်ႈၼႄဝႃႈ ယႃႉၸိုဝ်ႈယႃႉသဵင်ၼႆ။ ႁဝ်းၶႃႈဢမ်ႇမီးပေႃႇလသီႇယႃႉၸုမ်းၽႂ်ၶႃႈ။ ႁဝ်းၶႃႈမီးပေႃႇလသီႇဝႃႈ ၼင်ႇႁိုဝ်ၸုမ်းလႂ်တေၶိုၼ်ႈယႂ်ႇ ၶဝ်ႁဵတ်းၽိတ်းပိူင်ႈၸိူင်ႉႁိုဝ်ၼႆ ႁဝ်းတေထတ်းသၢင်ၼၼ်ႉၵူၺ်း။ ၵူၺ်းၼႃႇ တေႃႈလဵဝ်ၼႆႉ ဢမ်ႇလႆႈၶႃႈၼႃႇ။ ဢေႃႈၶႃႈ။ ဢမ်ႇလႆႈၶႃႈလူး။ ႁဝ်းၶႃႈ ၶႂ်ႈယိူင်းၸုမ်းမူႇၸုမ်းဢၼ်မီးဢႃႇၼႃႇၸိူဝ်းၼႆႉ ၶႂ်ႈႁႂ်ႈဢွၵ်ႇလိၵ်ႈပၼ်ယဝ်ႉ ဢွၵ်ႇပၼ်ၶၢဝ်ႇလွတ်ႈလွတ်ႈလႅဝ်းလႅဝ်းလႄႈ ၸုမ်းႁဝ်းၽိတ်းဢီႈသင်။ ဢေႃႈၶႃႈ။ လွၵ်းၸုၵ်းၶဝ်ၸဝ်ႈၶႃႈၼႃႇ။ ဢေႃႈၶႃႈ။ ဢၼ်ၼႆႉ လွၵ်းၸုၵ်းၶဝ်ၸဝ်ႈ မီးၸိူင်ႉၼၼ်ၼႃႇ။ ဢၼ်ၼႆႉ မၢင်ၽဝ်ႇၵေႃႈ ဢၼ်မႃးလွၵ်ႇၼိူဝ်ႉႁဝ်းၼႆႉ ပဵၼ်ၵူၼ်းလူင်ၸႂ်ႉမႃးႁိုဝ်။ ဢမ်ႇၼၼ်ၵေႃႈ သြႃႇၽႂ်သြႃႇမၼ်းၸႂ်ႉမႃးႁိုဝ်။ ဢမ်ႇၼၼ်ၵေႃႈ ဢၢင်ႈၸိုဝ်ႈၵူၼ်းလူင် လူၺ်ႈၸႂ်ပႅင်းၸင်းႁဝ်းႁေမႃးႁိုဝ် ႁဝ်းၵေႃႈဢမ်ႇႁူႉဢႃႈ။ ဢေႃႈၶႃႈ ဢေႃႈၶႃႈ။ သိမ်းပႅတ်ႈလႄႈ မွတ်ႇပႅတ်ႈလႄႈ ၾႆးၽဝ်ပႅတ်ႈလႄႈ ၽဝ်ပႅတ်ႈလႄႈ လုမ်းၶဝ်ႁဝ်းႁၼ်ႁူႉလူး။ ႁိူၼ်းၶဝ်ၵေႃႈႁဝ်းႁၼ်ဢႃႈ ပီႈၼွင်ႉၶဝ်ၵေႃႈႁဝ်းႁူႉၸၵ်းဢႃႈ မွတ်ႇပႅတ်ႈႁေလႄႈ မွတ်ႇပႅတ်ႈၵေႃႈ ၶႃႈပႅတ်ႈႁေလႄႈ ၼၼ်ႉၼႃႇၼေႃႈ။ ဢေႃႈၶႃႈ။ ၼႆႉ လွၵ်ႇငိုတ်ႈလူး တႃႇသေႇၶႃႈၼႃႇ။ ဢၼ်ၸိူဝ်းၼႆႉၼႆႉ တီႈတႄႉမၼ်း ပေႃႇလသီႇ ပေႃးပဵၼ်တၢင်ႇမူႇတၢင်ႇၸုမ်းၼႆႉ ပေႃႇလသီႇၵၢၼ်သိုဝ်ႇၼႆႉ ၶဝ်တိုတ်ႉတႅမ်ႈဝႆႉၶႃႈ။ ဢေႃႈၶႃႈ။ ၶဝ်တိုတ်ႉတႅမ်ႈဝႆႉ ဝႃႈတေတိတ်းတေႃႇသိုဝ်ႇၸိူင်ႉႁိုဝ် ၼင်ႇႁိုဝ်မူႇၸုမ်းႁဝ်းတေၶိုၼ်ႈယႂ်ႇ ၼႆ ၶဝ်တိုတ်ႉတႅမ်ႈပိူင်ဝႆႉၶႃႈ။ ဢၼ်ၼႆႉၼႆႉ ပိူင်ၸိူင်ႉၼႆၵေႃႈ မီးတမ်းၵေႃႈ ဢမ်ႇတမ်းၼႆၶႃႈၼႃႇ။ ဢေႃႈၶႃႈ။ ၶႃႈဝႃႈတႄႉ ပေႃးဝႃႈတေၶႂ်ႈႁဵတ်းတႃႇၵူၼ်းတင်းၼမ်ယူႇတႄႉ ပေႃႇလသီႇဢၼ်ဝႆႉၼိူဝ်ၵၢၼ်သိုဝ်ႇၼႆႉ တေလႆႈဢွၵ်ႇၶေႃႈပိုၼ်ၽၢဝ်ႇ တႅတ်ႈတႅတ်ႈလႅင်းလႅင်း လူၺ်ႈဢမ်ႇၵူဝ် တိူဝ်ႉ လွင်ႈဢၼ် ၵူၼ်းဢၼ်မႃး ၵူၼ်းဢၼ်ႁဝ်းႁဵတ်း ၵူၼ်းႁဝ်းဢၼ်ႁဵတ်း ၵူၼ်းဢၼ်ႁဵတ်းၽိတ်းၼၼ်ႉၼႃႇ။ တေႃႈလဵဝ်ၼႆႉသမ်ႉ ၵူၼ်းဢၼ်ႁဵတ်းၽိတ်းၵေႃႈ ပေႃးဝႃႈမိူဝ်းပၼ်ငိုၼ်းၵူၼ်းလူင်ၼမ်ၼႆ ၵူၼ်းလူင်ၵေႃႈႁၵ်ႉမၼ်း ႁၢမ်ႈပၼ်တီႈယူႇမၼ်းထႅင်ႈ မၼ်းၵေႃႈႁဵတ်းၽိတ်းထႅင်ႈ မၼ်းၵေႃႈႁၢႆႉထႅင်ႈ မၼ်းၵေႃႈၼင်ႇႁိုဝ်ပေႃးတေႁဵတ်းလႆႈ မၼ်းၵေႃႈဢဝ်ငိုၼ်းမိူဝ်းယဵတ်ႈမွၼ်ထႅင်ႈၼႃႇ ၵူၼ်းလူင်ၵေႃႈပၼ်သုၼ်ႇလႆႈထႅင်ႈ ပၼ်ယႃႇထူးထႅင်ႈ ဢႃႇၼႃႇၵေႃႈၶိုၼ်ႈထႅင်ႈ ထၢင်ႇႁၢင်ႈႁဵတ်းႁၢႆႉထႅင်ႈ ပိူဝ်ႈၼၼ်လႄႈ မူႇၸုမ်းၼႆႉတႄႉ သဵၼ်ႈတၢင်းမၼ်းၼႆႉ မၼ်းတိုၼ်းၵႂႃႇႁိုင်ၶႃႈလူး။ မၼ်းတိုၼ်းၵႂႃႇႁိုင်။ ၽႂ်ၵေႃႈတေႁူႉၶႃႈ၊ ၵူၼ်းၼုမ်ႇတေႃႈလဵဝ် ပိူၼ်ႈၵေႃႈႁူႉၶႃႈၼႃႇၼေႃႈ။ ဢေႃႈၶႃႈ။ ၶဝ်ၵေႃႈႁူႉဝႃႈ ၵေႃႉလႂ်ပဵၼ်ၵူၼ်းလူင် ဢၼ်ႁဵတ်းၵၢၼ်တႄႉတႄႉ၊ ၵူၼ်းလႂ် ၵူၼ်းလူင်ၵေႃႉလႂ်ၵိၼ်ငိုၼ်း၊ ၵူၼ်းလူင်ၵေႃႉလႂ်မီးႁိူၼ်းလၢႆလင်၊ ၵူၼ်းလူင်ၵေႃႉလႂ်မီးမေးလၢႆၵေႃႉ။ ၵူၼ်းၼုမ်ႇတေႃႈလဵဝ်ၼႆႉ ၶဝ်သူင်ႇမၼ်းသဵၼ်ႈမၢႆႁဝ်းၼမ်ၼႃႇ။ မၼ်းဢမ်ႇၸႂ်ႈၵၢပ်ႈပၢၼ်မိူဝ်ႈဢွၼ်တၢင်းယဝ်ႉ။ ဢမ်ႇၸႂ်ႈၵၢပ်ႈပၢၼ်မိူဝ်ႈဢွၼ်တၢင်းယဝ်ႉ။ မီးၶႃႈဢေႃႈ သဵၼ်ႈမၢႆမၼ်း။ ဢေႃႈၶႃႈ။ ၵူၼ်းၼုမ်ႇၵေႃႉလႂ်ဢဝ်မေးၼွႆႉ မီးဢေႃႈ။ ဢေႃႈၶႃႈ။ ၵူၼ်းၼုမ်ႇၵေႃႉလႂ် ပေႉၵိၼ်လုၵ်ႈၼွင်ႉပွင်ပၢႆ၊ ၵူၼ်းၼုမ်ႇၵေႃႉလႂ် ၽွၵ်ႈပႅၼ်ႇၼိူဝ်လုၵ်ႈၼွင်ႉပွင်ပၢႆၼႆႉ မီးဢေႃႈ သဵၼ်ႈမၢႆမၼ်း။ ဢၼ်ၼႆႉ ဢွၵ်ႇၶေႃႈပိုၼ်ၽၢဝ်ႇတူၺ်းၶႃႈလူး၊ ႁဝ်းၶႃႈတေတမ်းၼႄ။ ဝႃႈ ဢေႃႈၶႃႈ။ ဢွၵ်ႇၶေႃႈပိုၼ်ၽၢဝ်ႇတူၺ်းၶႃႈလႄႈ။ သိုဝ်ႇၶၢဝ်ႇဢွၵ်ႇလွင်ႈမူႇၸုမ်းႁဝ်း လွတ်ႈလွတ်ႈလႅဝ်းလႅဝ်းလႄႈၼႆႉ ဢွၵ်ႇၶေႃႈပိုၼ်ၽၢဝ်ႇတူၺ်းၶႃႈ။ ဢၼ်ၼႆႉ ႁၢမ်ႈထၢမ် ၶႃႈထၢမ်ႁႅင်းယူႇ ၼႂ်းၵၢၼ်သိုဝ်ႇၵေႃႈ ႁဝ်းမီးဝႆႉဝႃႈ ၵၢၼ်ဢီႈသင်ၵေႃႈယဝ်ႉ မၼ်းဢမ်ႇလမ်ႇလွင်ႈလိူဝ်သၢႆၸႂ်ၸဝ်ႈၵဝ်ႇ၊ တၵ်းတေဢဝ်သၢႆၸႂ်ၸဝ်ႈၵဝ်ႇလွတ်ႈတၢင်းဢႃႈ။ ဢေႃႈၶႃႈ။ ၼၼ်ႉၶႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ်လႄႈ ၵၢၼ်ၸိူဝ်ႉၸၢတ်ႈၼႆႉ မၼ်းဢမ်ႇၸႂ်ႈဝႃႈ ဢၼ်ၵၢၼ် ပေႃးဝႃႈၵၢၼ်ၵူၼ်းၼမ်ၼႆႉ မၼ်းဢမ်ႇၸႂ်ႈဝႃႈ ၵၢၼ်တူဝ်ၵဝ်ႇႁဵတ်းဢၼ်လဵဝ်ၼၼ်ႉၶႃႈၼေႃႈ။ ႁဝ်းၶႃႈ ပေႃးဝႃႈၼင်ႇႁိုဝ် ႁဝ်းၶႃႈတေၶႂ်ႈႁႂ်ႈမၼ်းၽႅဝ် တၢင်းယိူင်းဢၢၼ်းႁဝ်း ၸွမ်းၼင်ႇႁဝ်းယိူင်းဢၢၼ်းဝႆႉၼႆ ႁဝ်းၶႃႈၵေႃႈ လူဝ်ႇလႆႈမေႃပၼ်တီႈယူႇၵၼ်၊ လူဝ်ႇလႆႈမၼ်ႈ မေႃပၼ်ပုၼ်ႈၽွၼ်းၵၼ်၊ လူဝ်ႇလႆႈမေႃပိၼ်ႇပၢႆႇၼပ်ႉယမ်ၵၼ်ၼၼ်ႉၶႃႈၼေႃႈ ၽူႈၵုမ်းထတ်းၶႃႈၼႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ၽူႈၵုမ်းထတ်းၶႃႈ။ မၼ်းၼႆႉမီး ၵႃႈပူၼ်ႉမႃးၼႆႉ ႁဝ်းၶႃႈ တေဢမ်ႇယွၼ်းပိုတ်ႇၼႄဝႃႈ ၽူႈပၼ်ႁႅင်း ၸုမ်းၶဝ်ၽူႈတွႆႇႁွၵ်ႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ပိူၼ်ႈလၢတ်ႈမႃးၸိူင်ႉၼၼ်ၼႃႇ ပိူၼ်ႈတႅမ်ႈမႃးၸိူင်ႉၼၼ်ၼႃႇၼႆႉ ၸဵမ်ၸိူဝ်းၼႆႉၼႃႇ ႁဝ်းၶႃႈဢမ်ႇတွၼ်ႈပိုတ်ႇၶႃႈၼေႃႈ။ ၶႃႈယူႇၵၼ်လပ်ႉလပ်ႉ။ ႁဝ်းၶႃႈယူႇၵၼ်လပ်ႉလပ်ႉ။ ဢေႃႈၶႃႈ။ ၵမ်းၼႆႉတႄႉ မႄးသဵင်ဝႆႉယူႇ။ ၵမ်းၼႆႉ မႄးသဵင်ယဝ်ႉၶႃႈၼႃႇ။ ႁဝ်းၶႃႈတေပိုတ်ႇၼႄဝႃႈ ၵူၼ်းၶၢင်ၸႂ် ႁူဝ်ဢူၵ်းၶွင်ၵူၼ်းမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၼႆႉ ဢၼ်ၼႆႉပဵၼ်ဢၼ်ပွတ်းပွတ်းႁေ ယဝ်ႉၵေႃႈ ဢၼ်လဵၵ်ႉလဵၵ်ႉ ဢၼ်လဵၵ်ႉၵေႇဢေႇမၢႆၶႃႈၼႃႇ ဢၼ်ႁဝ်းၶႃႈလႆႈမႃးပိုတ်ႇၼႄ ၽူႈၵုမ်းထတ်းၶႃႈၼႃႇ။ ဢေႃႈၶႃႈ။ ဢၼ်ၵျၢမ်းလိူဝ်ၼႆႉ ဢၼ်ၶႅင်ႈလိူဝ်ၼႆႉ မီးထႅင်ႈ ဢၼ်ႁဝ်းၶႃႈ တေဢမ်ႇပႆႇပိုတ်ႇၼႄၶႃႈၼႃႇ ၼႆႉ ၽူႈၵုမ်းထတ်းၶႃႈၼႃႇ။ ဢၼ်ၼႆႉ ႁဝ်းၶႃႈယွၼ်းႁႂ်ႈပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ထွမ်ႇတူၺ်းၶႃႈ။ သဵင်ၵၢင်ၸႂ်ၶွင်ၵူၼ်းမိူင်း ႁူဝ်ဢူၵ်းၶွင်ၵူၼ်းမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၼႆႉ ၶဝ်မိူၼ်ႁိုဝ်ယူႇၶႃႈၼႃႇ။ ၶႂ်ႈထၢမ်တူၺ်း ၶူဝ်းၶဵဝ်ၶူဝ်းလၢႆးၼႆႉ ၵၢၼ်မိူင်းၵေႃႈယဝ်ႉ ၵၢၼ်သိုၵ်းၵေႃႈယဝ်ႉ ၶဝ်ဢမ်ႇဢၢၼ်းၽွမ်ႉၵၼ်ၼေႃႈ ဝႃႈၸၢတ်ႈၼႆႉၼႆႉ သၢဝ်ဝႃႈ လွင်ႈၸိူင်ႉၼႆၼႆႉ မၼ်းပေႃးလီသုတ်းလီသဵင်ႈၼႂ်းၸူဝ်ႈပၢၼ်ႁဝ်းၼႆႉယဝ်ႉ ၼၼ်ႉၼႆႉ မၼ်းသုတ်းမၼ်းသဵင်ႈဝႆႉ လႆႈပွၵ်ႈမၢင်ႁူဝ်ၵၼ် လႆႈတီႈမိူဝ်ႈပႆႇၵိူတ်ႇပုၼ်ႉၼႄႇ။ သဵၼ်ႈတၢင်းၵႄႈလိၼ်ၵေႃႈ ပေႃးဢမ်ႇမွၼ်ၵၼ်ႁႃ ပေႃးဢမ်ႇမွၼ်ၵၼ်ၶဝ်ႈႁႃၵၼ်တႄႉၼေႃႈ။ ႁဝ်းဝႃႈၼႆႉ မႃးမုင်ႈတူၺ်းလီလီၼႆႉ ဢတိတ်ႈၵၢၼ်သိုၵ်းၵေႃႈ ပေႃးဢမ်ႇၽွမ်ႉၵၼ်ၼႆၵေႃႈ ၵႂႃႇတၢင်းၼႃႈၵေႃႈဢမ်ႇလႆႈ။ ပဵၼ်တီႈပိူၼ်ႈ မႃးယဵပ်ႇမႃးၼမ်လဵၼ်ႈၵူၺ်း ၵၢၼ်မိူင်း ပေႃးၵၢၼ်သိုၵ်းဢမ်ႇၽွမ်ႉၵၼ် ၵေႃႈၵၢၼ်မိူင်းၼႆႉၵေႃႈ မၼ်းမႃးၸၢင်ႈၵႂႃႇတၢင်းၼႃႈ ႁဵတ်းၼႆၼၼ်ႉၼႃႇ သႃႇဝႃႈၶမ် ႁဵတ်းၼႆတီႈၵေႃႈ ႁဝ်းၵေႃႈထဝ်ႈတႃလၢႆႁေ မိူၼ်ၸိူင်ႉဝႃႈ ပေႃးၵူၼ်းပွင်ႇၸႂ်ၼႆႉ မိူၼ်ၸိူင်ႉဝႃႈ ပၢၼ်ႁဝ်းမႃးၵေႃႈ ဢမ်ႇလၢၵ်ႇလၢႆးႁႃႉ ဢမ်ႇႁဵတ်းသင်လႆႈ ပၼ်သင်ၵူၼ်း ဢၼ်တေမႃးတၢင်းလင်သင်ၼႆႉ ပဵၼ်ၸိူင်ႉၼၼ်ၵႂႃႇၼၼ်ႉၼႃႇ။ မိူဝ်းၼႃႈၶႃႈ ပၢႆႈဝၢႆးလိုၼ်းမႃး လုၵ်ႈဢွၼ်ႇၶဝ်တေဝႃႈ ႁတ်းတေဝႃႈႁင် လုၵ်ႈဢွၼ်ႇၵေႃႈ ဢမ်ႇမီးႁႅင်းဝႃႈၼၼ်ႉၼႃႇ၊ ပေႃးတေၵႂႃႇဝၢင်းလုၵ်ႈဢွၼ်ႇၼႆ လုၵ်ႈဢွၼ်ႇၵေႃႈ ပၼ်သူသူ ႁဵတ်းႁႅင်းဝႆႉဢဝ် ဝၼ်းၼႆႉမႃး ၼႃႈမႆႈၼႆၵေႃႈ။ ၸိူင်ႉၼႆၶႃႈ ၽူႈၵုမ်းထတ်းႁဝ်းၶႃႈ။ ဢၼ်ၼႆႉ ဢၼ်လႆႈၵႄႇမႃးၶႃႈၼႃႇ။ ဢၼ်ၼႆႉ ပေႃးႁဝ်းထွမ်ႇတူၺ်း ၶေႃႈၵႂၢမ်းဢၼ်ပီႈၼွင်ႉႁဝ်းၽၢၵ်ႇမႃးၼႆႉတႄႉၵေႃႈ ယိူင်းဢၢၼ်းသုင်သုတ်းတႄႉၵေႃႈ ၶႂ်ႈႁႂ်ႈၽွမ်ႉၵၼ်ၼၼ်ႉၼႃႇ။ ဢေႃႈၶႃႈ။ ၶႂ်ႈႁႂ်ႈၽွမ်ႉၵၼ်ၼႆ ပွင်ႇဝႃႈ ၽူႈမီးပုၼ်ႈၽွၼ်းႁဝ်းၶႃႈ လူဝ်ႇၶပ်းၶိုင်ပၼ်ႁႂ်ႈၽွမ်ႉၵၼ်ၼေႃႈ။ ၽွမ်ႉၵၼ်လၢႆးလႂ် ၵေႃႈလူဝ်ႇႁႃလၢႆးၽွမ်ႉမၼ်းၼေႃႈ။ ဢေႃႈၶႃႈ။ ဝႃႈၸိူင်ႉၼႆၶႃႈ။ ၵူၼ်းမိူင်းႁဝ်းၶႃႈ ဢိမ်ႇဢိူဝ်ႇမိူဝ်ႇၸၢၼ်ႈ ၼႂ်းၵၢၼ်တႅၵ်ႇယႅၵ်ႈၵၼ်ၼႆႉၼႃႇယဝ်ႉ။ ယွၼ်ႉပိူဝ်ႈတႅၵ်ႇငၢၵ်ႈၵၼ်ႁေ ၼႃႈလဵၵ်ႉၼႃႇယဝ်ႉ။ ယွၼ်ႉပိူဝ်ႈ ႁဝ်းတေႃႇႁဝ်းၽိတ်းၵၼ်ႁေ ႁဝ်းၵေႃႈလႆႈၶၢမ်ႇပိူၼ်ႈၶီႇၼဵၵ်းတဵၵ်းတဵင်ႁဝ်းမႃးယဝ်ႉ။ ယွၼ်ႉပိူဝ်ႈ ႁဝ်းဢမ်ႇမေႃဢဝ်ၶွၼ်ဢဝ်ငဝ်းၵၼ်ႁေ ၺႃးပိူၼ်ႈပိၵ်ႉ ပိတ်ႉပိူၼ်ႈထိပ်ႇႁဝ်းမႃးယဝ်ႉ။ ဢေႃႈၶႃႈ။ မၼ်းၸဵပ်းၸႂ်ၼႃႇယဝ်ႉ။ ဢေႃႈၶႃႈ။ ၵွပ်ႈၼၼ်လႄႈ ႁႂ်ႈယဝ်ႉတီႈၼႆႈႁေၵေႃႈ ႁႃတၢင်းတႃႇၽွမ်ႉႁူမ်ႈၵၼ် ၼၼ်ႉဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ၽူႈၵုမ်းထတ်းၶႃႈ ယွၼ်ႉပိူဝ်ႈဝႃႈ ၽူႈဢွၼ်ႁူဝ်ႁဝ်းဢမ်ႇၽွမ်ႉၵၼ် ပေႃးဝႃႈ ၽူႈဢွၼ်ႁူဝ်ႁဝ်းၶႃႈ ဢမ်ႇၽွမ်ႉၵၼ်ၼႆၵေႃႈ ဢၼ်ၼႆႉ ယႃႇပေဝႃႈႁဝ်းဝႃႈ ယႃႇဝႃႈတႆးဢမ်ႇၽွမ်ႉၵၼ်ၶႃႈၼႃႇ။ ယွၼ်းႁႂ်ႈၽူႈဢွၼ်ႁူဝ်ၶဝ်ၽွမ်ႉၵၼ်ၼႆၶႃႈလူး လၢတ်ႈမႃးလႆႈလႄႈ ဝႃႈၵူၼ်းမိူင်းဝၢၼ်ႈမိူင်း ၸိုဝ်ႈၸၢတ်ႈဝၢၼ်ႈမိူင်းႁဝ်းၶႃႈၼႆႉ ၵူၼ်းၼုမ်ႇႁဝ်းၶႃႈၼႆႉ ဝႃႈတေၸႂ်ႉၶဝ်ႁဵတ်းသင် ဝႃႈၶဝ်တေပဵၼ်လႆႈ။ ၵူၼ်းၼုမ်ႇႁဝ်းၶႃႈၵေႃႈ မီးၼမ်ႉၵတ်ႉပဵင်းပဵင်းပိူၼ်ႈၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ၵွပ်ႈပိူဝ်ႈၼႆ ဢၼ်ယွၼ်ႉ ဢၼ်ႁဝ်းၶႃႈတူၵ်းယွမ်းယူႇ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈၵူၼ်းလူင်ၶႃႈဢႃႈ။ ယွၼ်ႉပိူဝ်ႈၵူၼ်းလူင် လၢတ်ႈသိုဝ်ႈသိုဝ်ႈမႃး ယွၼ်ႉပိူဝ်ႈၵူၼ်းလူင်သွင်သၢမ်ၵေႃႉၸိူင်ႉၼႆၶႃႈ ၽွမ်ႉၵၼ်ၼႆ မၼ်းၸင်ႇပဵၼ်ၸိူင်ႉၼႆၵူၺ်း ဝၼ်းမိူဝ်ႈၼႆႉၼႆႉ။ ၵွပ်ႈပိူဝ်ႈၼၼ်လႄႈ ယွၼ်ႉပိူဝ်ႈၵူၼ်းလူင်ႁဝ်းၶႃႈ ဢမ်ႇၽွမ်ႉၵၼ်လႄႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ ၵႂႃႇလႂ်မႃးလႂ်ၵေႃႈယဝ်ႉ ၼႃႈလဵၵ်ႉတႃတႅမ်ႇၶႃႈ ၽူႈၵုမ်းထတ်းၶႃႈ။ ထုၵ်ႇမိူင်း ၵႂႃႇမိူင်းလႂ်ၵေႃႈယဝ်ႉဝႃႈ ထုၵ်ႇပိူၼ်ႈထၢင်ႇလဵၵ်ႉ ထုၵ်ႇပိူၼ်ႈတဵၵ်းတဵင် တူၺ်းၶႃႈလႄႈ ဢမ်ႇဝႃႈၸွမ်းလႅၼ်လိၼ် ဢမ်ႇဝႃႈၵႂႃႇၽႅဝ်ၼႂ်းမိူင်းပိူၼ်ႈ ဝၼ်းမိူဝ်ႈၼႆႉၶႃႈ ၽူႈၵုမ်းထတ်းႁဝ်းၶႃႈ။ ၵူၼ်းမိူင်းႁဝ်းၶႃႈ ပဵၼ်ႁိုဝ်ဝႆႉယူႇၶႃႈ ဝၼ်းမိူဝ်ႈၼႆႉ ၽူႈၵုမ်းထတ်းႁဝ်းၶႃႈ။ မိူၼ်ၼင်ႇႁၼ်ၵၼ်ၼၼ်ႉၶႃႈၼေႃႈ ၵူၼ်းမိူင်းႁဝ်းၶႃႈတႄႉၵေႃႈ ၼိုင်ႈ ဢမ်ႇမီးလွင်ႈႁူမ်ႇလူမ်ႈ။ ဢမ်ႇမီးလွင်ႈႁူမ်ႇလူမ်ႈၼႆ ၶူဝ်းဢုၵ်ႉၸႃႇ ၶူဝ်းၶွင်ဢၼ်ႁဝ်းႁႃဝႆႉၼႆႉ ဢမ်ႇမီးလွင်ႈႁူမ်ႇလူမ်ႈ။ ၽႂ်တေမႃးႁိမ်ၸိင်းဢဝ်ဢေႈ။ သၢႆၸႂ်ႁဝ်းၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ။ ၽႂ်တေၸၢင်ႈမႃးႁဵတ်းၶဵၼ်တေႃႇႁဝ်းဢေႈ။ ဢေႃႈၶႃႈ။ ၵႂႃႇတႃႇပႆတၢင်းၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ။ ပေႃးၶမ်ႈဢဝ်ၼႆၵေႃႈ ဢမ်ႇႁတ်းဢွၵ်ႇဢႃႈ။ ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ၽူႈယိင်းၵေႃႉလဵဝ်ၼႆႉ ပိုၼ်ၽၢဝ်ႇဝႃႈ ၽူႈယိင်းၵေႃႉလဵဝ်ၵေႃႈ ဢႅဝ်ႇထိုင် ဢႅဝ်ႇၵၢင်တၢင်းလႆႈဢႃႈ။ ဢမ်ႇလႆႈၵူဝ်သင်။ ဢေႃႈၶႃႈ။ ဝႃႈၼႆၶႃႈလူး။ မီးၶႃႈၼႃႇ မီးပဵၼ်လၢႆမိူင်းလၢႆမိူင်းဢဝ် ၼႂ်းၵမ်ႇၽႃႇလူင်ၼႆႉ လဵပ်ႈႁဵၼ်းတူၺ်းၶႃႈလူး။ ဢေႃႈၶႃႈ။ ဝၢၼ်ႈမိူင်းႁဝ်းတႄႉ ဢမ်ႇပဵၼ်ၼႆၸိူင်ႉၼၼ်ႁႄႉဢိတ်းဢႃႈ။ တေႃႇထိုင်မိူဝ်ႈလဵဝ် ႁတ်းဢွၵ်ႇ ဝဵင်းလူင်တူၼ်ႈတီးၵေႃႈ ၵၢင်ၶမ်ႈ 8 မူင်းၼႆၼႆႉ ယဵၼ်ၸိပ်းဢႃႈ ၽႂ်ဢွၵ်ႇၵႂႃႇၵေႃႈ ၽေးၼမ်ဢႃႈ။ ဢေႃႈ ၼၼ်ႉၶႃႈ။ ဢေႃႈ ၽေးၼမ်ဢႃႈ။ ဢေႃႈၶႃႈ။ သမ်ႉထႅင်ႈ ႁႃငိုၼ်းႁႃတွင်းမႃးၵေႃႈ ဢမ်ႇလႆႈၸၢႆႇတႃႇၼႃႈႁိူၼ်းၸဝ်ႈၵဝ်ႇဢၼ်လဵဝ်။ တဵမ်တီႈ။ လႆႈၸႅၵ်ႇပၼ်ဢႃႈ။ မိူၼ်ၸိူင်ႉၼင်ႇႁဝ်းၶႃႈ ယၢမ်ႈဝႃႈၵူႈပွၵ်ႈၼၼ်ႉၼႃႇ ဝဵၵ်ႉသဵမ်ၼိုင်ႈၵမ်းၵေႃႈ ဝဵၵ်ႉဝုၵ်ႉၼႆၵမ်းၼႆ တႃႇၵျွင်းမုၼ်ၸဝ်ႈ တႃႇလုၵ်ႈတႃႇတၢၼ်း၊ ဝဵၵ်ႉထႅင်ႈၵမ်းၵေႃႈ တႃႇၼႃႈဝၢၼ်ႈတႃႇသူၼ်၊ ဝဵၵ်ႉထႅင်ႈၵမ်းၵေႃႈ တႃႇၸုမ်းတၢင်းတူၵ်း၊ ဝဵၵ်ႉထႅင်ႈၵမ်းၵေႃႈ တႃႇၸုမ်းတၢင်းဢွၵ်ႇ၊ မိူဝ်ႈလႂ်တေထိုင်တႃႇလုၵ်ႈတႃႇလၢင်း။ ႁဵတ်း သမ်ႉပေႃးၶႂ်ႈတၢႆ ၼိူဝ်ႉႁိူဝ်ႇ လိူတ်ႈႁိူဝ်ႇၼိူဝ်ႉၶႆး ႁိူဝ်ႉ သမ်ႉပေႃးၼူၼ်းမွႆႈလူင်းဝႆႉ ၵူၼ်းပႂ်ႉယွၼ်းၵိၼ် ပေႃးတွမ်လူင်းဝႆႉ။ ဢၼ်ၶဝ်ႁဵတ်းပၼ်ၵူၼ်းမိူင်းၶိုၼ်း သမ်ႉမီးသင်။ မီးဢီႈသင်။ ၼႆႉ လီထတ်းသၢင်ၶိုၼ်းၵၼ်ၼႆႉ။ ဢေႃႈၶႃႈ။ ႁဝ်းၵဵပ်းၶွၼ်ႇၵူႈပီၼႆႉ တူၵ်းၵူႈလိူၼ်ဢဝ်လွင်ႈၼႆႉ။ ႁဝ်းၵဵပ်းၶွၼ်ႇၵူႈပီၼႆႉ ႁဝ်းႁဵတ်းသင်ပၼ်ၵူၼ်းမိူင်းၶိုၼ်း။ ႁဝ်းၵႅတ်ႇၵင်ႈပၼ်သင်ၵူၼ်းမိူင်းၶိုၼ်း။ ဢေႃႈၶႃႈ။ ႁဝ်းဝႃႈႁဝ်းတေဢဝ်ၶိုၼ်းမိူင်းတႆး ႁဝ်းဝႃႈႁဝ်းတေပူၵ်းပွင်ဝၢၼ်ႈမိူင်းၸိုင်ႈႁဝ်း ၸိုင်ႈတႆးႁဝ်းၼႆႉ ႁဝ်းႁဵတ်းမွၵ်ႈၵႃႈႁိုဝ်။ ပူၵ်းပွင်မူႇၸုမ်းၵူၺ်းၼႆႉ ပူၵ်းပွင်ၼႃႈႁိူၼ်းၸဝ်ႈၵဝ်ႇၵူၺ်းၼႆႉ။ မိူၼ်ၸိူင်ႉၼင်ႇႁဝ်းၶႃႈဝႃႈမိူဝ်ႈၵႆႈ ဢွၵ်ႇၶေႃႈပိုၼ်ၽၢဝ်ႇၶႃႈလူး။ ပၼ်ႁဵတ်းၵၢၼ်သိုဝ်ႇလွတ်ႈလွတ်ႈလႅဝ်းလႅဝ်းယဝ်ႉၼႆ ၸိူင်ႉၼင်ႇၶုၼ်သႃႇ ဢွၵ်ႇၶေႃႈပိုၼ်ၽၢဝ်ႇပၼ်ႁဝ်းၶႃႈ မိူဝ်ႈပူၼ်ႉမႃး 30 ပီၼႆႉ ၸဝ်ႈၶုၼ်သႃႇ ပဵၼ်ၸဝ်ႈဢႃႇၼႃႇ ပိူၼ်ႈၼၢင်းဝႃႈ ယင်းဢွၵ်ႇၶေႃႈပိုၼ်ၽၢဝ်ႇ သူင်ႇထိုင်ၽူႈတွႆႇႁွၵ်ႈဝႃႈ တႄႇဝၼ်းမိူဝ်ႈၼႆႉၵႂႃႇ ႁဵတ်းၵၢၼ်သိုဝ်ႇၵႂႃႇ လွတ်ႈလွတ်ႈလႅဝ်းလႅဝ်းၼႃႇ ဝႃႈၼႆၶႃႈလူး။ ဢွၵ်ႇၶေႃႈပိုၼ်ၽၢဝ်ႇပၼ်ၶႃႈလူး။ ဢေႃႈၶႃႈ။ ငိုၼ်းၶဝ်ႈၵူၼ်းလူင်ၼႆႉ မၼ်းၸႂ်ႉတႃႇမူႇၸုမ်းၵႃႈႁိုဝ်ၼႆ ႁဝ်းတေႁႃႁႄတမ်းၼႄပၼ်။ ဢေႃႈၶႃႈ။ ၵေႃႉလူင် ၵူၼ်းလူင်ၵေႃႉလႂ် မီးၸိူင်ႉႁိုဝ်ၼႆ ႁဝ်းတေႁႃႁႄတမ်းၼႄပၼ်။ ၵူၼ်းလူင်ပိူၼ်ႈၼႃႇ ႁဵတ်းၸိူင်ႉႁိုဝ် ႁႂ်ႈပဵၼ်ၵူၼ်းလူင်။ တူဝ်ယၢင်ႇမၼ်း ၵူၼ်းလူင် KNU မၼ်းႁဵတ်းႁိုဝ်ယူႇ၊ ၵူၼ်းလူင်ႁဝ်းႁဵတ်းႁိုဝ်ယူႇ၊ ၵူၼ်းလူင်ၶျၢင်းႁဵတ်းႁိုဝ်ယူႇ၊ ၵူၼ်းလူင်ၶၢင်ႁဵတ်းႁိုဝ်ယူႇ၊ ႁဝ်းတေတႅၵ်ႈၼႄပၼ်။ ၼၼ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ၽူႈၵုမ်းထတ်းၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ၽူႈၵုမ်းထတ်းၶႃႈ။ ပေႃးမႃးတူၺ်းႁဵတ်းၼႆ ၼႆ ပေႃးမႃးၶေႃႈထႅင်ႈၶေႃႈၶႃႈ။ ၸုမ်းၸွမ်ၸိုင်ႈသိုၵ်းမိၼ်းဢွင်ႇလၢႆႇၼႆႉ ဝၢႆးသေပိုတ်ႇမႃးသၽႃးယဝ်ႉၼႆႉ မၼ်းၵေႃႈ လိူၼ်ပူၼ်ႉမႃးၼႆႉၵေႃႈ လႆႈပိုၼ်ၽၢဝ်ႇ မီးၽႅၼ်ၵၢၼ်ၶိုၵ်ႉတွၼ်း ပုၼ်ႈတႃႇတေႁဵတ်းၼႂ်းၶၢဝ်းတၢင်း 100 ဝၼ်းၼႆၶႃႈဝႃႈ ၽူႈၵုမ်းထတ်းႁဝ်းၶႃႈ။ ပေႃးမႃးတူၺ်းၶိုၼ်းႁဵတ်းၼၼ်ႉ ၼႂ်းၶၢဝ်းတၢင်း 100 ဝၼ်းၼႆႉ မၼ်းႁဵတ်းသင်ၵႂႃႇလၢႆလၢႆၶႃႈလႃႇၼႆ ၶႃႈတေဢၢၼ်ႇၼႄၽူႈၵုမ်းထတ်းႁဝ်းၶႃႈ။ ၼိုင်ႈၼႆႉၼႆၶႃႈဝႃႈ ႁဵတ်းသၢင်ႈ ဢုပ်ႇဢူဝ်းလွင်ႈငမ်းယဵၼ် လႄႈ ၸတ်းပၢင်ၵုမ်ၵၢၼ်မိူင်းၼႆၶႃႈ ၽူႈၵုမ်းထတ်းႁဝ်းၶႃႈ။ သွင်ၼႆႉ ၽိတ်ႈမေႃႇဢုပ်ႇဢူဝ်းငုပ်ႉငီႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁႂ်ႈယဝ်ႉ ၵွၼ်ႇပႆႇထိုင်ဝၼ်းထီႉ 31 လိူၼ်ၸူႇလၢႆႇၼႆၶႃႈ ၶေႃႈထီႉသွင်ၶႃႈ။ ၶေႃႈထီႉသၢမ်ၼႆႉ ယုၵ်ႉမုၼ်း ၵၢၼ်ႁဵတ်းဢွၵ်ႇႁႅင်းထၢတ်ႈလႄႈၾႆးၾႃႉၼႆၶႃႈဝႃႈ ၽူႈၵုမ်းထတ်းႁဝ်းၶႃႈ။ သီႇၼႆႉ ယုၵ်ႉမုၼ်းၵၢၼ်ၽုၵ်ႇသွမ်ႈလႄႈ ၶပ်းၶိုင်ၸတ်းၵၢၼ် ၶဝ်ႈၼမ်ႉတၢင်းၵိၼ် ႁႂ်ႈၵုမ်ႇထူၼ်ႈၼႆၶႃႈ။ ႁႃႈၼႆႉ တေႁဵတ်းသၢင်ႈၵၢၼ်ပၢႆးမၢၵ်ႈမီးႁႂ်ႈၶိုၼ်ႈယႂ်ႇ ၸတ်းၵၢၼ်ႁႂ်ႈၵႃႈၶၼ်ၵုၼ်ႇ မီးလွင်ႈၼိမ်တဵင်ႈၶႃႈၼႃႇ ၽူႈၵုမ်းထတ်းၶႃႈၼႃႇ။ ႁူၵ်းၼႆႉ ယုၵ်ႉမုၼ်းၵၢၼ်ပၢႆးပိင်ႇၺႃႇႁႂ်ႈၶႅမ်ႉလိူဝ်ၵဝ်ႇၼႆၶႃႈဝႃႈ။ ၸဵတ်းၼႆႉ ယုၵ်ႉမုၼ်းၵၢၼ်ႁဵတ်းသၢင်ႈၶၵ်ႉၵၢၼ် ၵၢၼ်ပၢႆးယူႇလီႁႂ်ႈၶႅမ်ႉလိူဝ်ၵဝ်ႇၼႆၶႃႈ ၽူႈၵုမ်းထတ်းႁဝ်းၶႃႈ။ ပႅတ်ႇၼႆႉ မူၼ်ႉမႄးၶူဝ် သဵၼ်ႈတႃႈသၢႆတၢင်း ၵေႃႇသၢင်ႈႁူင်းၵေႃႇၵၢႆႇၼႆၶႃႈဢေႃႈ။ ၵဝ်ႈၼႆႉ ႁဵတ်းသၢင်ႈ ပၢၼ်မၢႆၽၢင် ဝႂ်မုင်ႉႁေႃႁိူၼ်း လႄႈ ၵဵပ်းၶေႃႈမုၼ်းသုၼ်ႇတူဝ်ၵူၼ်းမိူင်း ႁႂ်ႈတိူဝ်းၼမ်လိူဝ်ၵဝ်ႇၼႆၶႃႈ။ ၵွပ်ႈပိူဝ်ႈၼၼ်ၼႃႇ ၸွမ်းၼင်ႇဢၼ်မၼ်းႁဵတ်း ဢၼ်မၼ်းပိုၼ်ၽၢဝ်ႇ ယဝ်ႉၵေႃႈ ၸွမ်းၼင်ႇဢၼ်ႁဵတ်းသၢင်ႈမႃးၼႆႉ ပဵၼ်ႁိုဝ်ၶႃႈ ၽူႈၵုမ်းထတ်းၶႃႈ။ ဢၼ်လွင်ႈပဵၼ်ၸိူင်ႉႁိုဝ်ၼႆ ၶႃႈထၢင်ႇႁဝ်းဢမ်ႇလၢတ်ႈၵေႃႈ ပိူၼ်ႈတေႁူႉယူႇလွင်ႈၼႆႉ။ ဢေႃႈၶႃႈ။ မၼ်းပဵၼ်ၸိူင်ႉႁိုဝ်ယူႇၼၼ်ႉၼႃႇ။ ဢေႃႈ ဝၢၼ်ႈမိူင်းပဵၼ်ၸိူင်ႉႁိုဝ်ယူႇၼႆ ၵူၼ်းတူၺ်းၶၢဝ်ႇတူၺ်းငၢဝ်းၼႆႉ တေႁူႉထိုင်ယူႇ။ ဢေႃႈၶႃႈ။ ဢၼ်ႁဵတ်းမႃးၸိူဝ်းၼႆႉၼႆၵေႃႈ ပေႃးတူၺ်းၼႆ မိူၼ်ၸိူင်ႉၼင်ႇ ႁွင်ႉႁူပ်ႉ ၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ဝႃႉၼႆႉ မိူင်းလႃးၼႆႉ ၵူဝ်းၵၢင်ႉၼႆႉ ပလွင်ၼႆႉ ပႃးၸဵမ်သိုၵ်းတႆးႁဝ်းသွင်ၸုမ်း ၸိူဝ်းလူင်းလၢႆးမိုဝ်း NCA ဝႆႉ ဢမ်ႇလူင်းဝႆႉၵေႃႈ ၵႂႃႇႁူပ်ႉၼႄပျီႇတေႃႇမူတ်းၼႃႇ၊ ပေႃးပိူၼ်ႈႁွင်ႉၵႂႃႇမူတ်းၼႃႇ။ ဢေႃႈၶႃႈ။ ၵူၺ်းၼႃႇ ပေႃးႁဝ်းၼင်ႇၵၼ်တႄႉ ႁဝ်းၼင်ႇၵၼ် ဢမ်ႇႁူပ်ႉၵၼ်ၼႃႇၼေႃႈ။ ႁူပ်ႉၵေႃႈ သမ်ႉႁူပ်ႉလပ်ႉလပ်ႉဢႃႈၼႆႉ ဢမ်ႇမီးလွင်ႈပူင်ႇသႂ်။ တူၵ်းလူင်းၵၼ်ဢီႈသင်ၵေႃႈ ႁဵတ်းလပ်ႉလပ်ႉ ပေႃးဢမ်ႇမီးလွင်ႈပူင်ႇသႂ်ၼႆ မိူၼ်ၸိူင်ႉၼင်ႇ ဢီႈသင်ၶႃႈၵေႃႈ မိူၼ်ၸိူင်ႉၼင်ႇ ပဵၼ်ၸူႉပဵၼ်ၸူဝ်းၵၼ် ဢမ်ႇပိုတ်ႇတူဝ်ဢႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးဝႃႈပဵၼ်ၸူႉၵၼ်ယဝ်ႉၼႆ ဢမ်ႇပိုတ်ႇတူဝ်ၼႆ လၵ်ႉႁဵတ်းၸူႉၵၼ်ယူႇၼႆၵေႃႈ ပွင်ႇဝႃႈ ၵေႃႉပဵၼ်ၽူႈၸၢႆးၵေႃႈ ဢႅပ်ႇၵႂႃႇ လွမ်လွမ်ၵႂႃႇ မီးၸူႉလႆႈထႅင်ႈ။ ၵေႃႉပဵၼ်ၽူႈယိင်းၵေႃႈ လွမ်လွမ်ၵႂႃႇ မီးၸူႉလႆႈထႅင်ႈ။ ပွင်ႇဝႃႈ တႃႇၶႃတေတႄႇၼႃႈႁိူၼ်းလူၺ်ႈၵၼ်ၼႆ မၼ်းငၢႆႈ။ မၼ်းငၢႆႈ။ ဢေႃႈၶႃႈ။ ဢၼ်ၶတ်းၶႂၢင်ၼမ်ၼႃႇ။ ယွၼ်ႉပိူဝ်ႈပိူၼ်ႈႁူႉဝႃႈ ၶႃမီးၸူႉလူး။ ဢေႃႈၶႃႈ။ ပိူၼ်ႈႁူႉဝႃႈ ၶႃပဵၼ်ၵူၼ်းမီးၸူႉၵူၺ်းၼႃႇ။ ၵွပ်ႈၼၼ်ၼႆ ၽႂ်ၵေႃႈၶႂ်ႈသႅဝ်းဢႃႈ။ ပိူၼ်ႈၽူႈယိင်းႁၢင်ႈလီ ၽႂ်ၵေႃႈတေၶႂ်ႈသႅဝ်း။ ပိူၼ်ႈၵူၼ်းၸၢႆးလေႃႇၼႆၵေႃႈ ၵႂႃႇတၢင်းလႂ်ၵေႃႈ တေမီးဢၼ်တွမ်ယူႇတိၵ်းတိၵ်းဢႃႈ။ ဢေႃႈၶႃႈ။ ယွၼ်ႉပိူဝ်ႈမၼ်းပိုတ်ႇတူဝ်လႃႈ။ ဢေႃႈၶႃႈ။ ယူႇလပ်ႉဢႃႈ။ မၼ်းဢမ်ႇပူင်ႇသႂ်ၼိူဝ်တၢင်းႁၵ်ႉၶႃၼႃႇ။ ဢေႃႈၶႃႈ။ ပေႃးဢမ်ႇပူင်ႇသႂ်ၼိူဝ်တၢင်းႁၵ်ႉၶႃၵေႃႈ လွင်ႈႁိမ်းႁွမ်းၵေႃႈ ၽေးၼမ်ဢႃႈ။ ၼႆၵေႃႈ တေႃႈၼင်ႇၼၼ်ၼေႃႈ။ ၵၢၼ်ဢၼ် ႁဝ်းၶႃႈၵေႃႈ မိူၼ်ၼၼ်ၼေႃႈ။ ပေႃးၵႂႃႇၸူးပိူၼ်ႈၼႆ မၼ်းပူင်ႇသႂ်၊ ပေႃးမႃးၸူးႁဝ်းၼင်ႇၵၼ် ႁဝ်းဢမ်ႇပူင်ႇသႂ်လႃႈ။ ပေႃးမိူၼ်ၸိူင်ႉၼႆ လွင်ႈပူင်ႇသႂ်ၼႂ်းႁဝ်းၼႆႉ ၶႅၼ်းမီးထႅင်ႈတိၵ်းတိၵ်းဢႃႈ။ ပေႃးၼၼ်ၼႆ ၼႄးၵၼ်ၵေႃႈပဵၼ်ၵေႃႉ ပေႃးၵေႃႉပဵၼ်ၵဝ်ႉ ၵေႃႉၵေႃႈပဵၼ်ၵႃၼၼ်ႉၼႃႇ။ ပေႃးၼႄးမႃးၼႆ ႁဝ်းၵေႃႈၶူဝ်သႂ်ႇဢႃႈ။ ၼႆႉၵေႃႉၼႆႉပဵၼ်ၵဝ်ႉ ၵေႃႉၼႆႉပဵၼ်ၵႃၵူၺ်းဢႃႈ။ ပေႃးၼၼ် ၵေႃႉၼႆႉပဵၼ်ၵႃ ၵေႃႉၼႆႉပဵၼ်ၵဝ်ႉၼၼ်ႉၼႃႇ။ မႃၼႄးမႅဝ်း မႅဝ်းၼႄးမႃၼၼ်ႉၼႃႇ မၼ်းမိူၼ်ၸိူင်ႉၼႆၵူၺ်းဢႃႈ။ ၵူၺ်းၵႃႈ ဢၼ်ၶႃႈၶႂ်ႈဝႃႈၼႆတႄႉၵေႃႈ ဢၼ်ပဵၼ်ၵၢၼ်ၼႆႉ ပေႃးထွမ်ႇၶၢဝ်ႇမႃးၼႆႉ ပိူၼ်ႈၼႆႉထတ်းသၢင်ၼမ်ၼႃႇ။ ဢေႃႈၶႃႈ။ လွင်ႈၼႆႉတႄႉ ႁဝ်းၶႃႈၵေႃႈဢမ်ႇထတ်းသၢင်ယဝ်ႉ။ ဢေႃႈၶႃႈ။ ၵူၺ်းၼႃႇ ဢၼ်ႁဝ်းၶႃႈလူဝ်ႇလၢတ်ႈၼႆႉ ဢၼ်ၼႆႉဢေႃႈၶႃႈ ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇၼႆၵေႃႈ မၼ်းဝၢင်းၽႅၼ်ဝႃႈ 6 လိူၼ်ၵေႃႈ တေယိုတ်းဢႃႇၼႃႇတူၺ်း ၸွင်ႇတေ ဝၢၼ်ႈမိူင်းတေမိူၼ်ႁိုဝ်ၼႆ။ မၼ်းၽႅၼ်ၵၢၼ် 6 လိူၼ်ၼၼ်ႉတၢင်းၼႃႇ။ ဢေႃႈၶႃႈ။ ၽိူဝ်ႇ 6 လိူၼ်ၼၼ်ႉတၢင်းယဝ်ႉၼႆၵေႃႈ ဢေႃႈၶႃႈ ႁႃတေႁဵတ်းပၢင်လိူၵ်ႈတင်ႈၼႆ ပဵၼ်လႆႈ ဝၢၼ်ႈမိူင်းၼႆႉ သုၵ်ႉမႃး ၽႅၼ်ထႅင်ႈ 6 လိူၼ် သုၵ်ႉမႃးထႅင်ႈ ၽႅၼ်ထႅင်ႈ 6 လိူၼ် သုၵ်ႉမႃးထႅင်ႈ ၵမ်းလိုၼ်းသုတ်း 6 လိူၼ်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 ၼႆႉ ပဵၼ်ၵႂႃႇပဵၼ် မိူဝ်ႈတႄႇၼႆႉ 6 လိူၼ်ၵမ်းၵူၺ်းၼေႃႈ။ ၵမ်းလိုၼ်းသုတ်း ၵႂႃႇ 7-8 ပွၵ်ႈဢႃႈ။ ပဵၼ် 5 ပီပၢႆၶႃႈၼႃႇ။ ၼၼ်ႉၶႃႈၼႃႇ။ 6 လိူၼ် 6 လိူၼ်ၼႆႉ ၽႅၼ်တိၵ်းတိၵ်းၶႃႈၼႃႇ။ ဢေႃႈၶႃႈ။ ဢၼ်သိုၵ်းမၢၼ်ႈယိုတ်းဢႃႇၼႃႇၼႆႉ တၢင်းၽႅၼ်ၵၢၼ်ၼႃႇ။ ဢေႃႈၶႃႈ။ ပေႃးဝႃႈ ဢိင်ၼိူဝ်လၢႆးလႂ်ၵေႃႈယဝ်ႉ ၶိုၼ်ႈမႃးပဵၼ်လူင်ပွင်ၸိုင်ႈဢဝ်ၼႆၵေႃႈ ၽႅၼ်ၵၢၼ် 100 ဝၼ်းၼႆၵမ်းလဵဝ်။ ဢၼ်ႁဝ်းၶႃႈလူဝ်ႇ တေႃႈလဵဝ်ၼႆႉ ၸိူဝ်ႉၶိူဝ်းႁဝ်းၶႃႈၼႆႉ 10 ပီတၢင်းၼႃႈ တေပဵၼ်သင် လူဝ်ႇၽႅၼ်ၵၢၼ်ဢဝ်ၶႃႈ။ ဢေႃႈၶႃႈ။ 20 ပီတၢင်းၼႃႈ တေပဵၼ်သင်ၼႆ လူဝ်ႇႁူမ်ႈၵၼ်ၽႅၼ်ၵၢၼ်ၶႃႈ။ တၼ်းပႆႇဝႃႈ 100 ပီ 100 ပီ 100 ပီ 300 ပီ ပေႃးပဵၼ်မိူင်းၶႄႇၼႆႉ 300 ပီ 500 ပီတၢင်းၼႃႈ တေပဵၼ်သင်ၼႆ ပိူၼ်ႈၽႅၼ်ၵၢၼ်ဝႆႉဢႃႈ။ ဢေႃႈၶႃႈ။ ဢၼ်ႁဝ်းၼႆႉ တွင်ႈၽႅၼ်ၵၢၼ် ပေႃးၽႅၼ်ၵၢၼ်မူႇၸုမ်းၼႆၼႆႉ မိူၼ်ၸိူင်ႉၼင်ႇ ပၢၼ်ၶုၼ် ၸဝ်ႈၶုၼ်သၢၼ်ၼႆႉ ၽႅၼ်ၵၢၼ်ၼႆႉၵေႃႈ ၵူၼ်းမိူင်းႁူႉဝႃႈ တေဢဝ်မိူင်းတႆးၵွၼ်းၶေႃၼႆၼၼ်ႉၵေႃႈယဝ်ႉ။ ဢေႃႈၶႃႈ။ ၵူၺ်းၼႃႇ ၶုၼ်သႃႇပဵၼ်ၸဝ်ႈဢႃႇၼႃႇၼႃႇ ၵေႃႉလဵဝ်တႅပ်းတတ်းဝၢင်းၶိူင်ႈၵႂႃႇပႅတ်ႈၼႆၵေႃႈ လူမ်ႉၼႃႇ လူမ်ႉမူတ်းၼႃႇ ၵွႆးၼႃႇ။ ၵွပ်ႈၼၼ်လႄႈ ပေႃးဢမ်ႇႁူမ်ႈၵၼ်ၽႅၼ်ၵၢၼ် လူၺ်ႈလၢႆးပူင်ႇသႂ် ၸိူင်ႉၼင်ႇႁဝ်းၶႃႈလၢတ်ႈမိူဝ်ႈၵႆႈၼၼ်ႉ လၢႆးပူင်ႇသႂ်ဝႃႈဢီႈသင်လႃႇ သိုဝ်ႇၶၢဝ်ႇဢၼ်ဝႃႈၼႆႉ ပေႃးဝႃႈ တိုၼ်းမီးၼႂ်းပိူင်ၵမ်းလဵဝ် ဢၼ်လပ်ႉတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ တၵ်းတေဢမ်ႇလႆႈပိုၼ်ၽႄႈဝႃႈၼႆၵမ်းလဵဝ်ဢႃႈ။ ႁဝ်းၶႃႈပဵၼ်ၶေႃႈတိုဝ်းၵမ်ႁဝ်းဢႃႈ။ ဢမ်ႇၸႂ်ႈဝႃႈဢွၵ်ႇၵူႈဢၼ်။ ဢမ်ႇၸႂ်ႈဝႃႈဢွၵ်ႇၵူႈဢၼ်။ ဢေႃႈၶႃႈ။ ဢၼ်လပ်ႉတႃႇၸိူဝ်ႉၶိူဝ်းဝၢၼ်ႈမိူင်းၼႆႉ ဢမ်ႇလူဝ်ႇလႆႈပိုၼ်ၽႄႈဝႃႈၼႆၵမ်းလဵဝ်ဢႃႈ။ တိုၼ်းတေဢမ်ႇလႆႈပိုၼ်ၽႄႈ။ တိုၼ်းတေဢမ်ႇလႆႈပိုၼ်ၽႄႈၵမ်းလဵဝ်ဢႃႈ။ ဢေႃႈၶႃႈ။ ပေႃးမၼ်းပႆႇပဵၼ်မႃး။ ဢေႃႈၶႃႈ။ ဢမ်ႇၸႂ်ႈလႄႈဝႃႈ ႁၼ်ၼၼ်ႉၶႂ်ႈဢွၵ်ႇ ႁၼ်ၼၼ်ႉၶႂ်ႈဢွၵ်ႇ။ ပေႃးတၼ်း မႃးလႅၼ်ႈၸွမ်းၵဵဝ်ႇၶၢဝ်းလိူၼ်ၵဝ်ႈဢႃႈ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈလႄႈ။ ဢေႃႈၶႃႈ။ ၼေႃႈ။ မၼ်းဢမ်ႇၸႂ်ႈၸိူင်ႉၼၼ်။ ႁဝ်းမီးပၵ်းပိူင်ႁဝ်းဢႃႈ သိုဝ်ႇၶၢဝ်ႇၼႆႉ ၸူဝ်ႈၵႃႈသိုဝ်ႇၶၢဝ်ႇလွတ်ႈလႅဝ်း ဢၼ်ၸုၵ်းတႃႇၵူၼ်းမိူင်းၼႆႉ ၸုမ်းဢၼ်ႁဵတ်းၵၢၼ်မိူင်း ဢမ်ႇပူင်ႇသႂ်ၼိူဝ်သိုဝ်ႇၶၢဝ်ႇၸိူဝ်းၼႆႉၼႆ ပွင်ႇဝႃႈ မိူၼ်ၸိူင်ႉၼင်ႇႁဝ်းၶႃႈလၢတ်ႈမိူဝ်ႈၵႆႈၼၼ်ႉၵူၺ်း။ ပွင်ႇဝႃႈ ၵေႃႉပဵၼ်ၽူႈၸၢႆးၵေႃႈ လၵ်ႉမီးၸူႉလႆႈထႅင်ႈၵေႃႉၼိုင်ႈ၊ ၵေႃႉပဵၼ်ၽူႈယိင်းၵေႃႈ လၵ်ႉမီးၸူႉလႆႈထႅင်ႈၵေႃႉၼိုင်ႈၶႃႈ။ ဢမ်ႇတႅၵ်ႇလႅင်းၶႃႈလူး။ မီးလွင်ႈသိုဝ်ႈယူဝ်းတေႃႇၵၼ်။ မီးလွင်ႈသိုဝ်ႈယူဝ်းတေႃႇၵၼ်ၶႃႈလူး။ ဢေႃႈၶႃႈ။ ဢၼ်ၼႆႉ ဢၼ်ၼိုင်ႈၵၼ်ၼေႃႈ။ ဢေႃႈၶႃႈ။ ၵူၺ်းၼႃႇ ဢၼ်ႁဝ်းလူဝ်ႇတေႃႈလဵဝ်ၼႆႉ မိူၼ်ၸိူင်ႉၼင်ႇႁဝ်းၶႃႈဝႃႈၼၼ်ႉၼေႃႈ၊ ၽႅၼ်ၵၢၼ် 100 ပီတၢင်းၼႃႈ ႁဝ်းပႆႇဝႃႈ သိုၵ်းမၢၼ်ႈၼႆႉ ၶဝ်ႁဵတ်းမႃး ၽႅၼ်ၵၢၼ် 5 ပီ 10 ပီၼႆႉ မိူဝ်ႈပီ 2000 တဵမ်ၼႆႉ ႁဝ်းၶႃႈလႆႈႁူႉဝႃႈ ပီ 2025 ၼႂ်းၶၢဝ်းတၢင်း 5 ပီ 5 ၵမ်းၼႆႉ တေႁဵတ်းႁႂ်ႈၸုမ်းယိပ်းၵွင်ႈၵၢင်ႇမူၺ်ႉၼႆႉ ၼင်ႇၵႃႈမူၺ်ႉ ၶဝ်ၵေႃႈမူၺ်ႉႁႂ်ႈလႆႈယူႇၼၼ်ႉၼႃႇဝႃႈ။ ဢေႃႈၶႃႈ။ ၵူၺ်းၼႃႇ ဢၼ်ၶိုၼ်းၽုတ်းဢွၵ်ႇမႃးၵေႃႈ မၼ်းမီးၼၼ်ႉၼႃႇၼေႃႈ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်ၵူၼ်းမိူင်းၶႃႈလူးၼေႃႈ။ ပေႃးတႄႉၵူၺ်းၼႆႉ မၼ်းတိုၼ်းလုၵ်ႉၽိုၼ်ႉယူႇတိၵ်းတိၵ်းဢႃႈ။ ဢေႃႈၶႃႈ။ သိုၵ်းတႆးၸုမ်းၼႆႉ လူမ်ႉၵႂႃႇ မၼ်းၵေႃႈတေဢွၵ်ႇမႃးထႅင်ႈၸုမ်းၵူၺ်းၵႂႃႇဝႃႈ။ မၼ်းတိုၼ်းတေဢွၵ်ႇမႃးတိၵ်းတိၵ်းဢႃႈ။ ဢေႃႈၶႃႈ။ မၼ်းတိုၼ်းတေဢမ်ႇႁၢႆလူး။ ယွၼ်ႉပိူဝ်ႈဝႃႈ မၼ်းတြႃးၶႃႈလူး ဝၢၼ်ႈမိူင်းႁဝ်းၼေႃႈ။ ၵူၺ်းၼႃႇ ၸမ်တေထိုင်လူမ်ႉ မၼ်းၶိုၼ်းတႄႇမႂ်ႇ မၼ်းၵေႃႈ ႁိူဝ်ႉ မၼ်းထိုင်လႆႈယိူင်းမၢႆႁေပွၵ်ႈ တေသုၼ်ၶိုၼ်းတိၵ်းတိၵ်းၶႃႈၼေႃႈ။ ၼၼ်ႉၶႃႈ။ ၵွပ်ႈၼၼ်လႄႈၼႆႉ ပေႃးဝႃႈႁဝ်းၶႃႈတူၺ်းၼႆ ဢၼ်ႁဝ်းလူဝ်ႇလႆႈ ၽႅၼ်ၵၢၼ်ၵႂႃႇတၢင်းၼႃႈၼႆႉ တႃႇၸိူဝ်ႉၸၢတ်ႈႁဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ မၼ်းလမ်ႇလွင်ႈၼႃႇ။ ၼႂ်းၼင်ႇၸိူဝ်ႉၸၢတ်ႈႁဝ်းၼႆႉၼႆ တပ်ႉသိုၵ်းႁဝ်းၶႃႈ ပေႃးဢမ်ႇၽွမ်ႉႁူမ်ႈၵၼ်ၵေႃႈ မၼ်းဢမ်ႇလႆႈၶႃႈ။ ပႃႇတီႇၵၢၼ်မိူင်း တေဢမ်ႇလူဝ်ႇၽွမ်ႉၵၼ်ၼေႃႈ၊ ယွၼ်ႉပိူဝ်ႈဝႃႈ ၶဝ်လူဝ်ႇၶႅင်ႇၵၼ်။ ဢမ်ႇၸႂ်ႈၶႃႈႁိုဝ်။ ဢေႃႈၶႃႈ။ ၾၢႆႇၼိုင်ႈပဵၼ်တီႇမူဝ်ႇၶရႅတ်ႉ ၾၢႆႇၼိုင်ႈႁၢၼ်ႉပဵၼ် သမ်ႉထႅင်ႈသႅၼ်းၼိုင်ႈၼႆ မၼ်းၵေႃႈ ဢမ်ႇၽွမ်ႉၵၼ်လႆႈလႃႈ။ ဢေႃႈၶႃႈ။ ရီႇပပ်ႉပလိၵ်ႉ ႁႂ်ႈတီႇမူဝ်ႇၶရႅတ်ႉၼႆႉ မၼ်းတိုၼ်းၵေႃႈ ဢမ်ႇႁၢင်ႈၼႆႉၵၼ်လႆႈလႃႈၼေႃႈ။ မၼ်းတိုၼ်းလူဝ်ႇလႆႈမႃးၶႅင်ႇၵၼ် ပိူဝ်ႈတႃႇဝၢၼ်ႈမိူင်းၶိုၼ်ႈယႂ်ႇဢႃႈ။ ပႃႇတီႇၼႆႉ မၼ်းတွင်ႈလူဝ်ႇၽွမ်ႉၵၼ်။ ဢေႃႈၶႃႈ။ ဢမ်ႇတၢပ်ႈလူဝ်ႇၽွမ်ႉၵၼ်ၵွၼ်ႇၼေႃႈ ပႃႇတီႇၼႆႉ။ ၵူၺ်းၼႃႇ တပ်ႉသိုၵ်းၼႆႉတႄႉ ၼိုင်ႈဢမ်ႇၽွမ်ႉၵၼ်ၼႆႉ ၼိုင်ႈၶႅၼ်းၵူၼ်းမိူင်းၼႆႉ တၢႆၼႂ်းၵဵင်ႈ လႆႈႁၢႆၼႂ်းၵဵင်ႈ တီႈၵေႃႈ တပ်ႉသိုၵ်းၼႆႉ မၼ်းတိုၼ်းလူဝ်ႇလႆႈၽွမ်ႉၵၼ် ႁၼ်ထိုင်ၸိူင်ႉၼၼ်ၶႃႈၵၼ်ၼေႃႈ။ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ပေႃးမႃးလူတ်ႈလဵပ်ႈႁဵၼ်းတူၺ်းၶိုၼ်း ၼႂ်းၵမ်ႇၽႃႇလူင်ၼႆႉၼႆႉ ၼႂ်းဝၢၼ်ႈမိူင်းၼိုင်ႈလုၵ်ႈၼႆႉ ပေႃးဝႃႈမီးၸုမ်းယိပ်းၵွင်ႈၵၢင်ႇၼမ်ၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၵွတ်ႇၽၼ်း လိူဝ်ႁႅင်းၶႃႈ ၽူႈၵုမ်းထတ်းၶႃႈ။ လွင်ႈၼႆႉ လွင်ႈၸႂ်တႄႉၶႃႈ ၽူႈၵုမ်းထတ်း။ ၵႂၢမ်းတႆးႁဝ်းၵေႃႈ မီးဝႆႉၶႃႈၼႃႇ၊ ၶုၼ်ၼမ်မိူင်းႁၢမ်းၼႆႉၼႃႇ။ ဢေႃႈ ဢေႃႈၶႃႈ။ ၸူႉၼမ် မၼ်းပဵၼ်သင်ၶႃႈၵေႃႈ ၼၼ်ႉလႄႈ ဢမ်ႇလၢတ်ႈဢဝ်ၶႃႈၼေႃႈ။ ဢေႃႈၶႃႈ။ ၶုၼ်ၼမ်မိူင်းႁၢမ်းၼႆႉ ၶုၼ်ၼမ်ၼႃႇၼႆႉ မိူင်းတိုၼ်းႁၢမ်းဢေႃႈၶႃႈ။ တူၺ်းလေႃႇ တေႃႈလဵဝ်ၼႆႉ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်း ၼမ်လိူဝ်ပိူၼ်ႈၼႆႉ၊ တႆးလႆႈပၢႆႈၵႂႃႇမိူင်းၶႄႇ တႆးလႆႈပၢႆႈၵႂႃႇမိူင်းထႆးၼႆႉ ၼမ်ၵႂႃႇႁိုဝ်ၼႆ ဝူၼ်ႉတူၺ်းၶႃႈလႄႈ။ ဢေႃႈၶႃႈ။ တူၺ်းတူဝ်ယၢင်ႇမၼ်းၼႆႉၵူၺ်းဢေႃႈၶႃႈ။ ၵွပ်ႈၼၼ်လႄႈ ဢၼ်ႁဝ်းၶႃႈဝႃႈၼႆႉတႄႉၵေႃႈ တႃႇမႄးလီၵၼ်ၶိုၼ်း ၼႂ်းၸိူဝ်ႉၸၢတ်ႈၼႆႉ ႁဝ်းလူဝ်ႇ တႃႇပူၵ်းပွင်လိၵ်ႈလၢႆးၽႃႇသႃႇၵႂၢမ်းလၢတ်ႈၵေႃႈ ႁဝ်းလူဝ်ႇ။ တေႃႈလဵဝ်ၼႆႉၼႆ ပေႃးၵႂႃႇၼဵၵ်းတၢင်းၵူႇၵိူဝ်ႇ လႆႈလိၵ်ႈတႆးႁဝ်းယဝ်ႉ ႁဝ်းလူဝ်ႇလႆႈထႅင်ႈ သဵင်တႆးႁဝ်းၼႂ်းၵူႇၵိူဝ်ႇ ၼႆၵေႃႈလူဝ်ႇႁဵတ်းၶႃႈလႄႈၼေႃႈ။ ဢေႃႈၶႃႈ။ ဢမ်ႇၵွမ်ႉၵႃႈတႆးၵူၺ်း တၢင်ႇၶိူဝ်းၼႂ်းမိူင်းတႆးၵေႃႈၼင်ႇႁိုဝ် ၽႃႇသႃႇၵႂၢမ်းလၢတ်ႈၶဝ်တေဢမ်ႇႁၢႆ ႁဝ်းလူဝ်ႇတိုတ်ႉတၢႆးၵၼ် လူဝ်ႇၸွႆႈထႅမ်ၵၼ် လူဝ်ႇလႆႈပူၵ်းပွင်ၵၼ် လိၵ်ႈလၢႆးၽႃႇသႃႇၵႂၢမ်းလၢတ်ႈႁဝ်း ၼင်ႇႁိုဝ်တေဢမ်ႇႁၢႆ။ ပိူင်လူင်ထႅင်ႈ ၵူၼ်းၼုမ်ႇ ၵူၼ်းၼုမ်ႇၼႆႉ ယႃႇၵုမ်ႇဝႃႈ ၵူၼ်းလူင်ပၼ်တီႈယူႇတိၵ်းတိၵ်း။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈလၢတ်ႈမိူဝ်ႈၵႆႈ ၵူၼ်းၼုမ်ႇၼႆႉ မီးၼမ်ႉၵတ်ႉၼမ်ၼႃႇ။ ၼမ်ႉၵတ်ႉၸဝ်ႈၵဝ်ႇၼၼ်ႉၼႆႉ ၸႂ်ႉတႃႇသုၼ်ႇတူဝ်ၽွင်ႈ ၸႂ်ႉတႃႇၸိူဝ်ႉၶိူဝ်းဝၢၼ်ႈမိူင်းၽွင်ႈ။ ဢေႃႈၶႃႈ။ ၶဝ်ၽိုတ်ႉဢဝ်တီႈယူႇႁၢပ်ႇၵၢၼ် ႁဝ်းထုၵ်ႇလုၵ်ႉၽိုၼ်ႉပႅတ်ႈ ပိူင်ၵဝ်ႇပိူင်ၶႆး ပိူင်သဝ်ႈဝဝ်းလမ် ပိူင်ဢၼ်ဢမ်ႇလီတႃႇၸိူဝ်ႉၶိူဝ်းႁဝ်းၼႆႉ ႁဝ်းၵိုင်ႇလီႁူမ်ႈၵၼ်ႁႃတၢင်းၶဝ်ႈလုၵ်ႉၽိုၼ်ႉဢဝ်။ ဢၼ်ၼႆႉၵေႃႈပႃးၶႃႈ။ ၼႆႉၵေႃႈပႃးၶႃႈ။ ဢေႃႈ ၵူၼ်းၼုမ်ႇၼႆႉ မၼ်းလူဝ်ႇလႆႈပႂ်ႉမွင်းဝႃႈ ၵူၼ်းလူင်ပၼ်တီႈယူႇၼႆႉ သူသမ်ႉႁဵတ်းသင်လႃႇ တေပၼ်တီႈယူႇသူ။ လူဝ်ႇမႃးၽိုတ်ႉဢဝ်ၼႃႇ။ ဢေႃႈၶႃႈ။ ၼၢင်းယိင်းပႃးၼႂ်းၵၢၼ်မိူင်းၼႆႉ ၼၢင်းယိင်းသမ်ႉ သူၼ်ၸႂ်ၼႂ်းၵၢၼ်မိူင်းလႃႇ တေႁိုဝ်ပႃးလႃႇ။ ၼၢင်းယိင်းလူဝ်ႇလႆႈပူၵ်းပွင် လူဝ်ႇလႆႈပူၵ်းပွင်ၼၢင်းယိင်း ႁႂ်ႈပဵၼ်ၵူၼ်းၵတ်ႉၶႅၼ်ႇ ႁႂ်ႈၵေႃႈလူဝ်ႇၽိုတ်ႉပႃးၵၢၼ်မိူင်းၼႃႇ။ ၸႂ်ႈ လူဝ်ႇလႆႈထတ်းသၢင်ၶိုၼ်းၼႃႇ။ ဢေႃႈၶႃႈ။ ၼၢင်းယိင်းဢၼ်ႁဝ်းပူၵ်းပွင်ၼႆႉ မၼ်းၵႂႃႇထိုင်ၼႂ်းပႃႇတီႇၵၢၼ်မိူင်းလၢႆၵေႃႉ။ ဢေႃႈၶႃႈ။ မၼ်းၵႂႃႇထိုင်ၼႂ်းဝူင်းၵၢၼ်တူင်ႇဝူင်းၵူၼ်းႁဵတ်းၵၢၼ်ၶိုၼ်းလၢႆၵေႃႉ။ မိူဝ်ႈၵူႈပွၵ်ႈ SSNY မီးၶႃႈၼေႃႈ။ ပေႃးတူၺ်းၼႆ လီဢဝ်ၵုင်ႇမုၼ်းၼႃႇ။ ဢူဝ်ႈ ၵူၼ်းၼုမ်ႇၼႂ်းၸုမ်းပဢူဝ်းၵေႃႈ လုၵ်ႉတီႈ SSNY မႃး။ ဢၼ်တွင်းလီၼႆႉ ၽူႈၶၢၼ်ပၢၵ်ႇ RCSS ၸဝ်ႈသိုၵ်းလူင် ၸၢႆးသႅင်မိူင်းၵေႃႈ လုၵ်ႉတီႈ SSNY မႃး။ ၽူႈၶၢၼ်ပၢၵ်ႇ SSPP ၸဝ်ႈႁၢၼ်တၢၼ်းဢွင်ႇၵေႃႈ ႁိုဝ် ၸဝ်ႈၸၢႆးၸၢႆးၵေႃႈ လုၵ်ႉတီႈ SSNY မႃး။ ၶႃသွင်ၵေႃႉ ဝႆႉတႆးၵေႃႉၵၼ်ၵွၼ်ႇၼေႃႈ။ ၽူႈၶၢၼ်ၵေႃႈ ၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ၵူၼ်းၼုမ်ႇၼႆႉ မၼ်းလုၵ်ႉတီႈၼႆႈႁေ မၼ်းၵႂႃႇထိုင်လၢႆမူႇလၢႆၸုမ်းၼႆႉ မၼ်းႁၼ်လီၼႃႇ လီဢဝ်ၵုင်ႇမုၼ်ၼႃႇ။ ၵွပ်ႈၼၼ်လႄႈ ၵူၼ်းၼုမ်ႇဢၼ်ၵႂႃႇပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇ ယူႇႁင်းၵူၺ်းၼႆႉၵေႃႈ လီမႃးၽိုတ်ႉဢဝ်တီႈယူႇဢႃႈ။ လီမႃးၼႄၼမ်ႉၵတ်ႉၸဝ်ႈၵဝ်ႇဝႃႈ ၸဝ်ႈၵဝ်ႇမီးဢေႃႈ။ ၵူၺ်းၼႃႇ ယိူင်းဢၢၼ်းၸဝ်ႈၵဝ်ႇ ဢၼ်ၶႂ်ႈပဵၼ်ၼၼ်ႉတႄႉၵေႃႈ မၼ်းၵူဝ်မၼ်းမိူၼ် ယၢင်ႇၶႃႈၵေႃႈ ၼူၵ်ႉတွင်ႉလေႃး ပႆႇထိုင်ၶၢဝ်းယၢမ်းၼႆႉ ၶၢၼ်ၼၼ်ႉမႃးတႄႉၵေႃႈ လူဝ်ႇဝႆႉသတိယူႇ။ ယွၼ်ႉပိူဝ်ႈဝႃႈ ၽႅၼ်ၵၢၼ်ႁဝ်း လူဝ်ႇလႆႈပိၼ်ႇ ပၵ်းပိူင် ဢၼ်လီ ဢၼ်ၶႆႈ ဢၼ်သဝ်ႈ ဢၼ်ၶေႃႈယူႇၼႂ်းၸိူဝ်ႉၸၢတ်ႈႁဝ်းၼႆႉ ႁဝ်းလူဝ်ႇပိၼ်ႇပႅတ်ႈၶႃႈလူး။ လူဝ်ႇပိၼ်ႇပႅတ်ႈ ဢၼ်ၼႆႉတႄႉၵေႃႈ လူဝ်ႇၽႅၼ်ၵၢၼ်လိုၵ်ႉလိုၵ်ႉႁေၵေႃႈ လူဝ်ႇႁဵတ်းၼၼ်ႉၼႃႇၼေႃႈ။ ႁဝ်းဝႃႈ ႁႂ်ႈလုၵ်ႉၽိုၼ်ႉၵၼ် ႁႂ်ႈတေႃႇတၢၼ်ႈၵၼ် ႁႂ်ႈၽိတ်းမေႃးၵၼ်ၼႆႉ ႁဝ်းၵေႃႈဢမ်ႇဝႃႈၼင်ႇၵဝ်ႇ။ ၵူၺ်းၵႃႈ ၵူၼ်းၼုမ်ႇၼႆႉ မၼ်းလူဝ်ႇလႆႈၽိုတ်ႉဢဝ်တီႈယူႇၼႆၼၼ်ႉၶႃႈၼေႃႈ။ ၵူၼ်းၼုမ်ႇၵတ်ႉၶႅၼ်ႇႁဝ်း မၼ်းမီးၼမ်ၼႃႇ။ ၵူၼ်းၼုမ်ႇၼႆႉ မိူၼ်ၸိူင်ႉၼႃႇ မီးၼမ်ၼႃႇ။ ၵူၼ်းၼုမ်ႇၼႂ်းသိုၵ်းတေႃႈလဵဝ် ၵူၼ်းၼုမ်ႇၼႂ်းသင်ၶႃႇရႁၢၼ်းတေႃႈလဵဝ် ၼမ်ၼႃႇၼႆႉ။ ၵူၼ်းၼုမ်ႇထႅင်ႈ ၼႂ်းဝဵင်း ၵူၼ်းၼုမ်ႇဝၢၼ်ႈၼွၵ်ႈၼႃးပၢင်ႇ ဢၼ်ၸိူဝ်းၼႆႉၼႆႉ ၽူႈယႂ်ႇၵူၼ်းလူင် ၵူႈမူႇၵူႈၸုမ်းၼႆႉ မီးသုၼ်ႇလႆႈၵႂႃႇၶူၼ်ႉႁႃသဵင် ဢၼ်မူၵ်းၵူမ်ႇၸိူဝ်းၼႆႉဢႃႈ။ ၵိုတ်းၼမ်ၼႃႇ။ လူဝ်ႇဢဝ်မႃးၸႂ်ႉ လူဝ်ႇဢဝ်မႃးပူၵ်းပွင် လူဝ်ႇဢဝ်မႃးပၼ်တီႈယူႇ။ မိူဝ်ႈဝႃးမိူဝ်ႈသိုၼ်းၼႆႉ လႆႈၺႃးသႅၼ်းၵူၼ်းၼုမ်ႇ ၼႂ်းတပ်ႉသိုၵ်းၸဝ်ႈၼိုင်ႈ မၼ်းဝႃႈ ပီႈဢၢႆႈၶဝ်ဝႃႈ ႁဵတ်းၵၢၼ်တႃႇၵူၼ်းတင်းၼမ်ၼႆ ၸွင်ႇလွင်ႈဝႃႈ မူႇၸုမ်းႁဝ်းဢမ်ႇလီၼႆ ပီႈဢၢႆႈၶဝ်ဢမ်ႇႁတ်းဢွၵ်ႇဢႃႈ။ ႁဝ်းၵေႃႈလၢတ်ႈၼႄဝႃႈ မၼ်းမီးပၵ်းပိူင် ၵွပ်ႈၼၼ်ၼႆ ႁဝ်းၶႃႈၵေႃႈ ၶႂ်ႈႁႂ်ႈသူၸဝ်ႈမီးပၵ်းပိူင် ပေႃႇလသီႇ ဢၼ်ၸုၵ်းၼိူဝ်ၵၢၼ်သိုဝ်ႇၼႆႉ ၸုမ်းသူၸဝ်ႈဝႆႉၸိူင်ႉႁိုဝ်ၼႆ မိူဝ်းသူၼ်းဢီးပၼ်ၵူၼ်းၼုမ်ႇၽွင်ႈၶႃႈလႄႈ ဢွၵ်ႇၶေႃႈပိုၼ်ၽၢဝ်ႇႁဝ်းၽွင်ႈၶႃႈလႄႈ။ ပေႃးမိူၼ်ၸိူင်ႉၼၼ်ၼႆ ႁဝ်းၶႃႈတေၸီႉၸမ်ပၼ်မူတ်း ၸိူင်ႉၼင်ႇႁဝ်းၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ။ ၵေႃႉၼႆႉၽိတ်းဝႆႉသဵၼ်ႈတၢင်းၼႆႉ ၽိတ်းတႄႉ ႁဝ်းၶႃႈတေဢမ်ႇၼႄၵႂႃႇၼေႃႈ။ ၵေႃႉၼႆႉၼႆႉ မၼ်းႁဵတ်းၼႆဝႆႉယူႇ ႁဝ်းတေတမ်းၼႄ ဢၼ်ၽိတ်းဢၼ်ထုၵ်ႇတႄႉၵေႃႈ ၵူၼ်းမိူင်းတႅပ်းတတ်းဢဝ်ႁင်းၵူၺ်း။ ယဝ်ႉၵေႃႈ ယူႇတီႈပၵ်းပိူင်ၶဝ် ယူႇတီႈပၵ်းပိူင်ၶဝ်ၸဝ်ႈဝႆႉ။ ႁဝ်းတေဢမ်ႇဝႃႈၽိတ်း ႁဝ်းတေဢမ်ႇဝႃႈထုၵ်ႇ ၼၼ်ႉၶႃႈၼႃႇၼေႃႈ။ ၵွပ်ႈၼင်ႇၼၼ်လႄႈ ထႅင်ႈဢၼ်ၼိုင်ႈၵေႃႈ ၼႂ်းၽႅၼ်ၵၢၼ်ၸိူဝ်ႉၶိူဝ်းႁဝ်း ၶၢဝ်းယၢဝ်းၼႆႉ ႁဝ်းလူဝ်ႇႁူႉဝႆႉဝႃႈ geopolitics ဝၢၼ်ႈမိူင်းၸိုင်ႈတႆးႁဝ်းၶႃႈၼႆႉ ပဵၼ်မိူင်းဢၼ်မီးၵႃႈၶၼ် ယူႇၼႂ်းၵႄႈမိူင်းဢၼ်ၶိုၼ်ႈယႂ်ႇ ယူႇၼႂ်းၵႄႈမိူင်းဢၼ်ဢဵၼ်ႁႅင်းယႂ်ႇ။ တူၺ်းၶႃႈလူး ၼႂ်းပၢၵ်ႇဝၼ်းၼႆႉ ၸိၵ်းၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ပဵၼ်တမ်ႇမတႃႉယူႇတေႃႈလဵဝ်ၼႆႉ ပေႃးၶိုၼ်ႈမႃးၼႆၵေႃႈ မိူင်းၵလႃးႁွင်ႉၵႂႃႇ မွၵ်ႇႁွင်ႉၵႂႃႇ မိူင်းၵလႃး သိူဝ်ၵေႃႇၸေႃးလႅင်လူင်ႁႂ်ႈႁပ်ႉတွၼ်ႈ။ ယဝ်ႉမိူင်းၶႄႇ မွၵ်ႇႁပ်ႉၵႂႃႇ သိူဝ်ၵေႃႇၸေႃးလူင်ႁႂ်ႈႁပ်ႉတွၼ်ႈ။ မိူင်းလၢဝ်းႁပ်ႉတွၼ်ႈ။ မိူင်းထႆး မႃးမိူင်းထႆး လဵဝ်ၼႆႉ မႃးမိူင်းထႆးလႃႈ။ ဢၼ်ၼႆႉ ပိူဝ်ႈတႃႇၵၢၼ်မၼ်းတေဢွၵ်ႇၼႆႉ မၼ်းႁဵတ်းယူႇတိၵ်းတိၵ်းဢႃႈ။ မၼ်းၵေႃႈဝႃႈ မၼ်းပူၵ်းပွင်ဝၢၼ်ႈမိူင်းယူႇယဝ်ႉ။ ၵူၺ်းၼႃႇ ဝၢၼ်ႈမိူင်းႁမ်ႉ ၸူဝ်ႈယိုတ်းဢႃႇၼႃႇမႃးၼႆႉ ဝၢၼ်ႈမိူင်းပဵၼ်ႁင်းၵႂႃႇယူႇၼႆ ၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈၼႆႉ လွင်ႈဢၼ်လမ်ႇလွင်ႈ ၸိူဝ်ႉၶိူဝ်းႁဝ်းၶႃႈၵေႃႈ လူဝ်ႇလႆႈဝူၼ်ႉသွၼ်ပႃးၸိူဝ်းၼႆႉဢႃႈ။ ႁဝ်းတေႁိုဝ်ယူႇလွတ်ႈ ႁဝ်းတေႁိုဝ်ႁႂ်ႈပဵၼ် sub-state diplomat တွၼ်ႈတႃႇမိူင်းႁိမ်းႁွမ်းႁဝ်းၼႆႉ ပေႃးမိူဝ်ႈလႂ်ႁဝ်းတင်ႈလႆႈ ၽႅၼ်ၵၢၼ်ၽွင်းတၢင် ၶိုၵ်ႉတွၼ်းၸိူဝ်ႉၸၢတ်ႈၼေႃႈ။ ပေႃးပိၼ်ႇတၢင်းတႆးႁဝ်းတႄႉ တေဝႃႈၼၼ်ၼႃႇ ၽႅၼ်ၵၢၼ်ၽွင်းတၢင် ၶိုၵ်ႉတွၼ်းၸိူဝ်ႉၸၢတ်ႈ sub-state diplomat တူဝ်ၼႆႉ မၼ်းၸႂ်ႈ sub-state ဢၼ်တႅၵ်ႇဢၼ်ယွႆႈၵႂႃႇ ယူႇတႂ်ႈပိူၼ်ႈ ၸိူင်ႉၼၼ် မၼ်းၸႂ်ႈၼင်ႇၵဝ်ႇ။ ႁဝ်းတေႁိုဝ်ႁႂ်ႈမိူင်းၶႄႇ ပေႃးယုမ်ႇယမ်ၸိုင်ႈတႆးႁဝ်း၊ ႁဝ်းတေႁႂ်ႈမိူင်းထႆး ပေႃးယုမ်ႇယမ်ၸိုင်ႈတႆးႁဝ်း။ ပေႃးၶဝ်ဢမ်ႇယုမ်ႇယမ် ၶဝ်ၵေႃႈဢမ်ႇၸၢင်ႈၵမ်ႉထႅမ်ႁဝ်းလႃႈ။ တေႃႈလဵဝ်ၼႆႉ ဢမ်ႇၸၢင်ႈယုမ်ႇယမ်ၼႃႇ၊ ယုမ်ႇယမ်ၼိူဝ်ပီႈတေႃႇလိူဝ်လႃႈ။ ၸုမ်းမွၼ်ႇၸုမ်းယိတ်းၵႄႈ ယူႇၸွမ်းလႅၼ်လိၼ်ၼႆႉ ၶဝ်ၼင်ႇၵၼ်ၵေႃႈ ၶဝ်တေမၢင်ႇၵၼ် ႁဝ်းဢမ်ႇလူဝ်ႇၸွႆႈႁင်ၶဝ်ၼႃႇ၊ ပေႃးၶဝ်ပေႃးဢမ်ႇတၢႆၵေႃႈယဝ်ႉဝႃႈ ၵေႃႈလႆႈပွႆႇဝႆႉမွၵ်ႈၼႆႉၵူၺ်းလႄႈၼေႃႈ။ တေႃႈလဵဝ်ၼႆႉ မီးလွင်ႈယုမ်ႇယမ်လႄႈ။ ထႅင်ႈဢၼ်ၼိုင်ႈႁမ်ႉ ၵမ်းလိုၼ်းသုတ်းၼႆႉႁမ်ႉ တႃႇၽွမ်ႉႁူမ်ႈဢဵၼ်ႁႅင်းပၢႆးမိူင်းၼၼ်ႉၼေႃႈ။ မိူၼ်ႁဝ်းၶႃႈလၢတ်ႈလွင်ႈပိၼ်ႇမႃးလူင်းမိူဝ်ႈၵႆႈၼၼ်ႉၼေႃႈ။ ၼင်ႇႁိုဝ်ၵူဝ်းမၢၵ်ႇပလူင်းႁဝ်း ပေႃးတေၶဝ်ႈၵူဝ်းၼႆႉ ႁဝ်းတေမႅင်ႇပုၼ်ႈၽွၼ်းၵၼ်၊ ဢဝ်ပုၼ်ႈၽွၼ်းၽၢႆႇသၢႆႉၸိူင်ႉႁိုဝ် ဢဝ်ပုၼ်ႈၽွၼ်းၽၢႆႇၶႂႃၸိူင်ႉႁိုဝ် ဢၼ်တႃႇတေတႅင်းၵၢင်ႁမ်ႉ ဢဝ်ပုၼ်ႈၽွၼ်းၸိူင်ႉႁိုဝ် ၼင်ႇႁိုဝ်ပိူၼ်ႈတေဢမ်ႇမႃးပိတ်ႉၶဝ်ႈၵူဝ်းႁဝ်းၼၼ်ႉ ႁဝ်းတေၵႅတ်ႇၵင်ႈၸိူင်ႉႁိုဝ် လူဝ်ႇလႆႈမႅင်ႇပုၼ်ႈၽွၼ်းၵၼ်ၼႃႇ။ ၼႂ်းသီႇႁႃႈၶေႃႈၼႆႉလီ ႁႂ်ႈပဵၼ် ႁဝ်းၶႃႈတႄႉ ဢမ်ႇၸႂ်ႈၽူႈလူင်ႉလႅၼ်ႇတႃႇ ဝၢင်းၽႅၼ်လွင်ႈ ၸိူဝ်ႉၸၢတ်ႈတႄႉတႄႉဝႃႈဝႃႈသေတႃႉၵေႃႈ မၼ်းလူဝ်ႇလွင်ႈၸိူဝ်းၼႆႉ။ ဢေႃႈၶႃႈ။ ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ၽူႈၵုမ်းထတ်းႁဝ်းၶႃႈ ၵမ်းလိုၼ်းသုတ်းၶႃႈ ယူႇတီႈဢၼ်ၼၼ်ႉ ၶႃႈႁဝ်းဢမ်ႇလႆႈထၢမ် ၽူႈၵုမ်းထတ်းႁဝ်းၶႃႈၵေႃႈ ၽူႈၵုမ်းထတ်းႁဝ်း ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မီးဢီႈသင်ထႅင်ႈၶႃႈ ၽူႈၵုမ်းထတ်းၶႃႈ။ ဢေႃႈၶႃႈ တေႃႈလဵဝ်ၼႆႉတႄႉၵေႃႈ ပေႃးဝႃႈႁဝ်းၶႃႈတူၺ်းၼႆ ဝၢၼ်ႈမိူင်းၼႆႉ တေသုၵ်ႉတေလိပ်းႁိုဝ် ႁဝ်းၶႃႈၵေႃႈဢမ်ႇၸၢင်ႈဝႃႈ။ ၶႄႇသမ်ႉႁွပ်ႇဢုမ်ႈ ၶႄႇ ထႆး ဢိၼ်းတီးယႃး သမ်ႉႁွပ်ႇဢုမ်ႈၸဝ်ႈဢႃႇၼႃႇ မႃးတိၵ်းတိၵ်းလႄႈ ၸုမ်းဢၼ်ယိပ်းၵွင်ႈၵၢင်ႇၵေႃႈ ႁၢင်ႈႁႅၼ်း ယူႇႁင်းၽႂ်ႁင်းမၼ်း မိူၼ်ၸိူင်ႉၼင်ႇႁဝ်းဢုပ်ႇၵၼ်ၼေႃႈ။ ဢေႃႈၶႃႈ။ ပိူဝ်ႈတႃႇၸုမ်းၸဝ်ႈၵဝ်ႇတေၵႅၼ်ႇၶႅင်ၼႆ ႁဵတ်းယူႇႁင်းၽႂ်ႁင်းမၼ်းၼေႃႈ။ ၵူၺ်းၼႃႇ တေႁူမ်ႈၵၼ်ႁေၵေႃႈ တိုၵ်းၸဝ်ႈဢႃႇၼႃႇၵႂႃႇယူႇႁိုဝ် ဢမ်ႇတိုၵ်းႁိုဝ် ႁဝ်းၶႃႈၵေႃႈဢမ်ႇၸၢင်ႈဝႃႈ။ ဢၼ်ၼႄႉၼွၼ်းတႅတ်ႈတေႃးတႄႉၵေႃႈ ဢိင်ၼိူဝ်ၶႄႇမိပ်ႇဢီးႁေ ၸုမ်းဢၼ်ယူႇၸွမ်းလႅၼ်လိၼ်ၶႄႇ ၸုမ်းဢၼ်ၶဝ်ႈႁႃမိူင်းၶႄႇၸိူဝ်းၼႆႉ ၸၢင်ႈမႃးလူင်း NCA plus ဢႃႉ ၸၢင်ႈလႆႈပဵၼ်မႃးၸဵဝ်းလႄႈၼၼ်ႉ။ ဢေႃႈၶႃႈ။ မၢင်ၽဝ်ႇၵေႃႈ ဝၼ်း NCA 15 လိူၼ်ထီႉ 10 လိူၼ်တေမႃးၼႃႈၼႆႉ တေၸၢင်ႈၵႂႃႇလူင်းႁိုဝ်ၼႆ ႁဝ်းၶႃႈၵေႃႈဢမ်ႇၸၢင်ႈဝႃႈ။ ၵူၺ်းၼႃႇ ဢၼ်သေၶႃႈတႅတ်ႈတေႃးတႄႉၵေႃႈဝႃႈ ဝၢၼ်ႈမိူင်းၼႆႉ မၼ်းၵိုင်ႉၵၢင်ႉ တေပႆႇလီမႃးလႄႈ ထုၵ်ႇလီယူႇၵိၼ်ၸိူင်ႉႁိုဝ်။ ဢၼ်ႁဝ်းၶႃႈၶႂ်ႈဝႃႈတႄႉၵေႃႈ ၽြႃးၼႂ်းၶဵင်ႇႁိူၼ်းၸဝ်ႈၵဝ်ႇၼၼ်ႉ ဝႆႈၽြႃးၼႂ်းၶဵင်ႇႁိူၼ်းၸဝ်ႈၵဝ်ႇ ဢွၼ်တၢင်းၵွၼ်ႇ။ ယႃႇၽူမ်ႈၶႂ်ႈၵႂႃႇဝႆႈၽြႃး တီႈၵႆ တီႈၵႆ။ ဢေႃႈၶႃႈ။ ဢဝ်ၶဵင်ႇၽြႃးၼႂ်းႁိူၼ်းၸဝ်ႈၵဝ်ႇ ႁႂ်ႈပွင်ႇသႂ်ႁေ ဝႆႈၽြႃးတီႈႁိူၼ်းၸဝ်ႈၵဝ်ႇၵွၼ်ႇ။ မၼ်းၸင်ႇတေ ၸၢင်ႈႁဵတ်းႁႂ်ႈၼႃႈႁိူၼ်းႁဝ်းမူၼ်းၼၼ်ႉၼႃႇ။ ဢေႃႈၶႃႈ။ ၽၢႆႇၼိုင်ႈၵေႃႈ ဢၼ်ၼႆႉ လၢတ်ႈသိုဝ်ႈၵေႃႈဝႃႈလႆႈၼေႃႈ။ ဢေႃႈၶႃႈ။ ပေႃးၵႂႃႇဝႆႈၽြႃးမိူင်းပႃႇၵၢၼ်ႇၵေႃႈ မၢင်ၽဝ်ႇၸၢင်ႈၺႃးၸူၼ်ၸၵ်းၵႂႃႇၵေႃႈပဵၼ်လႆႈၼၼ်ႉၼႃႇၼေႃႈ။ ဢေႃႈ ဢေႃႈ။ ဢၼ်ႁဝ်းၶႃႈၶႂ်ႈဝႃႈတႄႉၵေႃႈ ဢမ်ႇယိူင်းထိုင်ဢၼ်ၼၼ်ႉ။ ႁႂ်ႈဢဝ်ၼႃႈႁိူၼ်းၸဝ်ႈၵဝ်ႇ ၼင်ႇႁိုဝ်ပေႃးတေယူႇလွတ်ႈၼၼ်ႉ တေႁဵတ်းႁိုဝ်။ ပေႃးၼႃႈႁိူၼ်းၸဝ်ႈၵဝ်ႇယူႇလွတ်ႈယဝ်ႉ ၸင်ႇၸွႆႈၼႃႈဝၢၼ်ႈ၊ ၼႃႈဝၢၼ်ႈၸဝ်ႈၵဝ်ႇယူႇလွတ်ႈယဝ်ႉ တေႁဵတ်းႁိုဝ်ၸွႆႈၼႃႈမိူင်း။ ၵွပ်ႈၼၼ်လႄႈ ၵူၼ်းၼုမ်ႇႁဝ်းၶႃႈၵေႃႈ ၸိူဝ်းၵႂႃႇႁဵၼ်းလိၵ်ႈႁဵၼ်းလၢႆး မီးယူႇတီႈၵႆ ၸိူဝ်းဢၼ်ဝႃႈလႆႈပွင်ပဵၼ်ၸိူဝ်းၼၼ်ႉၵေႃႈ ဝိၼ်ႇတူၺ်းၶိုၼ်း ၸိူဝ်ႉၶိူဝ်းႁဝ်း ႁႃတၢင်းသူၼ်းဢီးၸွႆႈၵၼ်ၽွင်ႈ။ ႁဝ်းတေႁဵတ်းႁိုဝ် ၼင်ႇႁိုဝ် ပေႃးတေပဵၼ်ဢဵၼ်ႁႅင်းလူင် သူၼ်းဢီးလႅၵ်ႈလၢႆႈ ႁႂ်ႈၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ပေႃးတေလႆႈယူႇလီႁိၼ်ႉၼွၼ်း ႁႂ်ႈမၼ်ႈၵိုမ်းၵႂႃႇတၢင်းၼႃႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၶႃႈ ၶွပ်ႈၶုၼ်းၶႃႈ။ ၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။